ၸႅတ်ႈတြႃး မိူဝ်ႈၶိင်ႇၶၢဝ်းယၢမ်း 3 မူင်းပၢႆလႃႇ မိူဝ်ႈလိူၼ် 7 လပ်း ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းထီႉ 19 လိူၼ်ၸုၼ်ႇ 2020 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ လၢႆဝၼ်းယဝ်ႉၼႆႉ ဢဝ်မႃးႁဵတ်းၵၼ် မႄႈဝၢၼ်ႈၶႂၢင် 9 ဝၼ်းၼႆႉ 7 ဝၼ်းၼႆႉယဝ်ႉ။ လၢႆၶမ်ႈ မႃးလၢႆၶမ်ႈ။ ႁူၵ်းၵေႃႈ ႁဝ်းဝႃႈသွၼ်ႇၸဵတ်းလႄႈ 7 8 9 10 11 12 13 14 8 ဝၼ်း ပေႃးလီဝႃႈတႄႉ ပေႃးဢဝ်တဵမ်တဵမ်ဝႃႈ ပေႃးၼပ်ႉတင်ႈတႄႇဝၼ်းႁဝ်းမႃးၵေႃႈ 9 ဝၼ်းၼၼ်ႉၼႃႇၼေႃႈ။ ပဵၼ်ႁိုဝ်ၽွင်ႈလႃႇ မႄႈႁဝ်းတၢင်းၼႃႈၼႆႉ ပဵၼ်ႁိုဝ်ၽွင်ႈ။ ၸဵပ်းဢႃႈ၊ ၸဵပ်းယဝ်ႉ။ ယင်းဢမ်ႇႁၼ်ဢွၵ်ႇသဵင် ယင်းဢမ်ႇႁၼ်ၶၢင်းဢႃႈလူး ၸဵပ်းၵႃႈ။ ႁႃႉ။ ဝႃႈႁိုဝ်လႃႇ ပဵၼ်ၸဵပ်း မိူဝ်ႈမၼ်းၸဵပ်းပေႃႇမႃးၼေႃႈ မႄႈႁဝ်းဝူၼ်ႉဝၢင်းႁိုဝ်။ ၸဵပ်းဢဝ် ၸဵပ်းဢဝ် ၸိူင်ႉၼႆ။ ဢၼ်ၸဵပ်းၼႆႉ ႁူႉဝႃႈမၼ်းၸဵပ်းၸိူင်ႉၼႆ။ မၢင်ပွၵ်ႈႁဝ်းၵႆႉဢဝ်ၼီးၵဝ်ႇႁဝ်းမႃးၸႂ်ႉဢိတ်းဢိတ်း ၼၼ်ႉပိူၼ်ႈႁဝ်းဢဝ်သတိၼမ်းၼႃႈ ပေႃးမၼ်းၸဵပ်းပေႃႇမႃး ၸဵပ်းၼၼ်ႉ မၼ်းပဵၼ်တုၵ်ႉၶ။ ၸဵပ်းၼႆႉ မၼ်းႁဵတ်းၵၢၼ်ယူႇၶွင်မၼ်းယူႇယဝ်ႉဢႃႈ။ ႁဝ်းဢမ်ႇမၢတ်ႈ ဢမ်ႇမၢႆ ဢမ်ႇယၵ်ႉ ဢမ်ႇသင်ၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉဢႃႈ။ မၼ်းပဵၼ်သၽေႃးတီႈမၼ်းလူဝ်ႇႁဵတ်းၵၢၼ်။ ယႃႇပေၵႂႃႇမၢတ်ႈ ယႃႇပေၵႂႃႇမၢႆ ယႃႇပေၵႂႃႇယၵ်ႉတူၺ်းတီႈၼၼ်ႈ။ မိူဝ်ႈၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ ႁဵတ်းႁၢင်ႈသၢင်ႈပွင် ႁဵတ်းၵၢၼ်ယူႇၼၼ်ႉ မိူဝ်ႈမၼ်းၸဵပ်းၵႅၼ်းတူင်ႉတွတ်ႇၼဵတ်းသၢၼ်ႇ ပေႃႇမႃးၼၼ်ႉၼႆႉ ဢၼ်ႁူႉၼႆႉပဵၼ်ၸႂ် ႁူႉဝႃႈမၼ်းပဵၼ်တုၵ်ႉၶ။ မၼ်းၸဵပ်းၼႆႉ မၼ်းပဵၼ်တုၵ်ႉၶမိူဝ်ႈလဵဝ် ဝႃႈမၼ်းပဵၼ်ၼႆ ဢမ်ႇၺႃး။ မိူဝ်ႈလဵဝ်တုၵ်ႉၶဝႃႈ မိူဝ်ႈလဵဝ်ၸဵပ်းဝႃႈ မၼ်းပဵၼ်တြႃးၼႃႇ။ ပေႃးႁဝ်းႁဵတ်းတြႃး ၸင်ႇတေႁၼ်ၼၼ်ႉၼႃႇ။ ပေႃးဢမ်ႇႁဵတ်းၵေႃႈ ဢမ်ႇပဵၼ်သင်ၼေႃႈ မိူဝ်ႈလဵဝ်။ မိူၼ်ၼင်ႇၵွင်လွႆယုၵ်ႉဢွၵ်ႇၼၼ်ႉၼႃႇ ၵွပ်ႈပိူဝ်ႈႁဝ်းလူဝ်ႇႁဵတ်းၵၢၼ်မၼ်းၼၼ်ႉၼႃႇ။ ၼၼ်ႉၼႃႇ ဢဝ် ဢၼ်ႁူႉယူႇၼႆႉ ပဵၼ်တုၵ်ႉၶ၊ ဢၼ်ႁၼ်ၼႆႉ ပဵၼ်ၸဵပ်း။ တူၺ်းတီႈၸႂ်ႁူႉၸဵပ်းၼႆႉ ၸႂ်ႁပ်ႉၸဵပ်းၼႆႉ ပေႃးမၼ်းပေႃႇမႃးၵႃႈႁိုဝ် ၼမ်တၢၼ်ႇႁိုဝ် ယႂ်ႇၵႃႈႁိုဝ်ၵေႃႈ ႁပ်ႉတိၵ်းတိၵ်း ယႃႇပေၵူဝ်မၼ်းၼၼ်ႉၼႃႇ။ ႁူမ်ၸူမ်းႁပ်ႉတွၼ်ႈမၼ်းတိၵ်းတိၵ်း။ ႁူမ်ၸူမ်းႁပ်ႉတွၼ်ႈပဵၼ်ႁိုဝ်လႃႇ။ ၸႂ်ၵေႃႈတေလႆႈၸူမ်း တူဝ်ၵေႃႈတေလႆႈၸူမ်း။ ဢမ်ႇၸႂ်ႈဝႃႈ မိူၼ်ပိူၼ်ႈၵႂႃႇလဵၼ်ႈပွႆးၼၼ်ႉၼႃႇ မႄႈၶဝ် ၶဝ်ယၢမ်ႈၼေႃႈ ပေႃးပွႆးႁပ်ႉတွၼ်ႈပီမႂ်ႇၼႆႉ ပေႃးထိုင်ၼႃႇလီႇ 12 ပၢႆမႃးၵေႃႈ မႂ်ႇသုင် မႂ်ႇသုင်ပီမႂ်ႇတႆးၼႆႉ ၸွႆႈၵၼ်ႁုၼ်ႉႁုၼ်ႉၶူဝ်ၶူဝ် ၸီးမၢၵ်ႇၽုၵ်ႉၽၵ်းၽၵ်း ၼၼ်ႉၼႃႇ တေလႆႈႁူမ်ၸူမ်းၼင်ႇၼၼ်ၼင်ႇၵဝ်ႇ။ တွၼ်ႈတီႈဝႃႈ ႁပ်ႉ ဢၼ်ဝႃႈၼၼ်ႉ ႁူမ်ၸူမ်းႁပ်ႉတွၼ်ႈ မိူၼ်ၶႅၵ်ႇမႃးမိူင်းဝၢၼ်ႈႁဝ်းၼၼ်ႉၼႃႇ။ ပေႃးပိူၼ်ႈမႃး ႁဝ်းသမ်ႉၼႃႈၵူတ်ႉၼႃႈငေႃးၼႆႉ ပိူၼ်ႈမႃးပေႃးသွင်ယဝ်ႉ။ ႁဝ်းလူဝ်ႇၼႃႈယုမ်ႉ ၼႃႈယုမ်ႉၼၼ်ႉ ဢၼ်ၼၼ်ႉၼႃႇ ပွင်ႇဝႃႈ ႁပ်ႉတွၼ်ႈ ႁပ်ႉတုၵ်ႉၶၼၼ်ႉ ႁူမ်ၸူမ်းႁပ်ႉတွၼ်ႈဝၢင်းလႆႈၼၼ်ႉၼႃႇ။ ၼႆႉ ပေႃးမၼ်းမႃးတီႈတီႈၵေႃႈ ႁပ်ႉမႃးဝၢင်းပႅတ်ႈ ႁပ်ႉမႃးဝၢင်းပႅတ်ႈၵေႃႈ ဢမ်ႇႁိုင်ၼၢၼ်းၵေႃႈ မၼ်းၵေႃႈသုတ်းယဝ်ႉ။ ႁဵတ်းၵႂႃႇတိၵ်းတိၵ်းၵေႃႈ ၸိူဝ်းၵေႃႈ ပေႃးဢမ်ႇသုတ်းၵေႃႈ ႁဝ်းလႆႈၸိူဝ်ႉၽၼ်းမၼ်းၼႆႉ မၼ်းဢမ်ႇသုမ်း တီႈႁဵတ်းဝႆႉ မၼ်းဢမ်ႇသုမ်းလၢႆ တီႈႁဝ်းႁဵတ်းဝႆႉၼၼ်ႉ။ ၵေႃႈ ပေႃးႁဝ်းၶတ်းၸႂ် ႁဝ်းႁတ်းႁဝ်းႁၢၼ်လႆႈၵေႃႈ မၼ်းၵေႃႈတိုၼ်းႁၼ်လႆႈ ၼႂ်းၽဝၸၢတ်ႈၼႆႉၵမ်းလဵဝ်ၼၼ်ႉၼႃႇ။ ၼိပ်ႉပၢၼ်ႇၼႆႉ မၼ်းဢမ်ႇဝႃႈတၢႆယဝ်ႉၵွႆႈႁၼ်။ မၼ်းၸမ်ဢဝ် ႁၼ်ၸဵပ်းဢမ်ႇႁိုဝ်။ ပေႃးႁၼ်ၸဵပ်းၵေႃႈ ႁၼ်ထမ်းမၼ်းၼႃႇ၊ ပေႃးၵူဝ်ၸဵပ်းၵေႃႈ ၵူဝ်ထမ်းမၼ်းၼႃႇ။ ပေႃးမၼ်းယၢပ်ႇယဝ်ႉၵေႃႈ မၼ်းငၢႆႈ၊ မၼ်းယၢပ်ႇ ပေႃးႁဵတ်းတႄႉတႄႉ ႁဵတ်းမၢၼ်ႇမၢၼ်ႇ မၼ်းယၢပ်ႇ မၼ်းတိုၼ်းလႆႈ၊ မၼ်းငၢႆႈၼင်ႇၵဝ်ႇ ပေႃးဢမ်ႇႁဵတ်းတႄႉ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၵဝ်ၽြႃး ဝႃႈၼၼ်ၼႃႇ ၽြႃးပဵၼ်ၸဝ်ႈဝႃႈ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁၼ်တုၵ်ႉၶၵေႃႈ ဢမ်ႇႁၼ်ဢီႈပွၵ်ႈဢႃႈ တြႃးၼႆႉ။ ၵေႃႈယိူၼ်ႉလႆႈၵေႃႈ ယိူၼ်ႉတိၵ်းတိၵ်းဢႃႈ မၼ်းၵေႃႈတူၺ်းၸႂ်ႁဝ်းၵေႃႈႁူႉၼႃႇ။ ဢေႃႈ ၶၢဝ်းယၢမ်းမိူဝ်ႈလဵဝ် တင်ႈတႄႇႁဝ်းမႃးၼင်ႈတြႃးၼႆႉ ဢေႃႈ ႁဝ်းယိူၼ်ႉလႆႈမွၵ်ႈႁိုဝ်ၼေႃႈ ၼေႃႈ ၸွင်ႇမၼ်းတူဝ်ႈၶိုၼ်ႈၼႃႇ ဢမ်ႇၼၼ် မၼ်းသမ်ႉယွမ်းလူင်းႁႃႉၼႆ ႁဝ်းၵေႃႈတူၺ်းၸႂ်ႁဝ်းၵေႃႈႁူႉဢႃႈ။ ထၢတ်ႈသၢင်တူဝ်ၸႂ်ၽႂ်မၼ်းႁူႉဢႃႈ။ ႁဝ်းမႃးႁဵတ်းဝၼ်းလႂ် သၢမ်သီႇပွၵ်ႈ ၼႂ်းၶၢဝ်းတၢင်း တီႈဝၢၼ်ႈၶႂၢင်ၼႆႉ ႁဝ်းဝႃႈ 8 ဝၼ်း 9 ဝၼ်း မိူဝ်ႈၼႆႉၼေႃႈ။ တီႈ ႁဵတ်းထွၼ်ၶဝ်ယူႇၼႂ်းဝၢၼ်ႈလႂ်ၵေႃႈ ႁူဝ်တႅၼ်ၼႆႉ မႃးလၢႆဝၼ်းၼႆႉ 2 ဝၼ်း 2 ဝၼ်းၵေႃႈလူး 3 ဝၼ်းမႃးတႄႉ ပေႃးပူၼ်ႉ 3 ဝၼ်းၵေႃႈ ၶႅမ်ႉဢႃႈ။ ပေႃးမၼ်းၵၢၼ်ႉၵေႃႈ မၼ်းတေၵၢၼ်ႉမႃးၽုၵ်ႈၼႆႉ။ ပေႃးပူၼ်ႉၵေႃႈၽုၵ်ႈ ပေႃးပေႉၵေႃႈပေႉဢႃႈ။ ပေႃးမႃးၽုၵ်ႈမႃးၼႆႉ ပေႃးၵၢၼ်ႉၵေႃႈ ၵၢၼ်ႉမႃးၽုၵ်ႈဢႃႈ။ ယႃႇပေမႆႈၸႂ် မၼ်းပိၼ်ႈ မၼ်းလူမ်ႉ မၼ်းတၢႆၵေႃႈ မီးသင်ႇၶႃႇယူႇ။ ၵမ်းပေႃးႁဝ်းဝႃႈ ၵဝ်ၵႂႃႇတၢႆ ဢမ်ႇမီးသင်ႇၶႃႇၼႆတႄႉ ႁဝ်းၵေႃႈလႆႈၵိုတ်းၵိၼ်ၼႅင်ၼေႃႈ၊ ၵိုတ်းၽိတ်းတၢင်းလင်ၼေႃႈ။ ဢၼ်ၼႆႉတႄႉ ဢူဝ်ႈ ယႃႇပေမႆႈၸႂ်ယၢင်ႇ ႁဵတ်းပၼ်ႁႅင်းၶႅင်ႇ ဢမ်ႇလူဝ်ႇသဵင်ႈငိုၼ်းသဵင်ႈတွင်းယၢင်ႇဢႃႈ၊ ဢမ်ႇလူဝ်ႇႁႅမ်ဝူဝ်းႁႅမ်ၵႂၢႆးယၢင်ႇဢႃႈ။ ၶေႃးပၼ်ၶႅမ်ႉၶႅမ်ႉလီလီဢႃႈ။ မၼ်းလူဝ်ႇယိူၼ်ႉဢဝ်ၼၼ်ႉၼႃႇ။ ဢၼ်တီႈႁဝ်းယိူၼ်ႉလႆႈ ႁဝ်းၵေႃႈႁဵတ်းၸိူင်ႉၵေႃႈ ႁဵတ်းတၢမ်ၸႂ်ႁဝ်းၼၼ်ႉၼႃႇ။ ဢၼ်ပိူၼ်ႈဝႃႈ ပွႆႇလႄႈ မီးယၢင်ႇၵေႃႈ ပွႆႇဢွၵ်ႇမႃးမူတ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ တြႃးတႄႉ မၼ်းလူဝ်ႇယွင်ႇ၊ ၵူၼ်းယွင်ႇၼၼ်ႉ လူဝ်ႇႁၢႆယွင်ႇလူး တြႃးၼႆႉ။ ပေႃးႁဝ်းဢမ်ႇႁူႉၼႆ ပွႆႇဢွၵ်ႇ ၶႂ်ႈႁႆႈၵေႃႈႁႆႈ ၶႂ်ႈႁွင်ႉၵေႃႈႁွင်ႉ ၶႂ်ႈတဵင်ၵေႃႈတဵင် ၶႂ်ႈပွႆႇမၼ်းဢွၵ်ႇသဵင်ႈသဵင်ႈဢၼ်ၼႆႉတႄႉ ၸပ်းၸႂ်ႁဝ်းၼႃႇ ၼၼ်ႉ။ ၵႆႉမီးယူႇ တြႃးတီႈၼႆႈၼမ်ၼမ်။ ဢၼ်ၼၼ်ႉၼႃႇ တြႃးမၼ်းဢွၵ်ႇ ဢၼ်ၼၼ်ႉ ပွႆႇဢွၵ်ႇသဵင်ႈသဵင်ႈဢၼ်ၼႆႉ ၶဝ်ဝႃႈၼင်ႇၼၼ်ဝႃႈ။ တီႈတႄႉမၼ်းၸႂ်ႈ ၵူၼ်းလီမၼ်းတေၵၢႆပဵၼ်ၵူၼ်းယွင်ႇၼၼ်ႉၼႃႇ။ ပေႃးဝႃႈတႄႉတႄႉ မၼ်းယိူၼ်ႉလႆႈ မၼ်းႁဵတ်းဢွၵ်ႇဢၼ်ၼၼ်ႉ။ ၽြႃးသမ်ႉႁႂ်ႈယိူၼ်ႉၼႃႇ။ ယိူၼ်ႉၵေႃႈ ၶၼ်ႇတီႇ ယႃႇပေမီးယၢင်ႇၵေႃႈ ၶိုဝ်းယဝ်ႉဢႃႈ။ ႁၼ်တူဝ် ယႃႇပေႁႂ်ႈပိူၼ်ႈႁၼ်ၸႂ် ဢၼ်ဝႃႈ။ မႄႈႁဝ်းလူး ပဵၼ်ႁိုဝ်ၽွင်ႈ၊ မႄႈႁဝ်းပဵၼ်ႁိုဝ်ၽွင်ႈ။ ၼႆႉ မႄႈႁဝ်း ပေႃးၶႂ်ႈၽိုၼ်ႉၽိုၼ်ႉမိူဝ်ႈ မၼ်းမီးၼီးမဵဝ်းၼိုင်ႈ၊ ပေႃးၶႂ်ႈၸႂ်ႉ ဢဝ်ၸႂ်ႉတူၺ်း၊ ယႃႇပေၸႂ်ႉသေႇသေႇၼင်ႇၵဝ်ႇ။ ပေႃးၶႂ်ႈၽိုၼ်ႉမၼ်း ပေႃးဝႃႈႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇၼႆႉ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ 1 သႅၵ်ႉၵၢတ်ႉၵေႃႈ မၼ်းပၼ်ပူၼ်ႉ။ ပေႃးမၼ်းၶၢဝ်းယၢမ်းမၼ်းၼၼ်ႉမႃးၼႆႉ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ ၶႂ်ႈၽိုၼ်ႉတိၵ်းတိၵ်းဢႃႈ၊ မၼ်းမႃးတိၵ်းတိၵ်းဢႃႈ ၸဵပ်းဢၼ်တီႈမၼ်းပေႃႇတီႈၵဝ်ႇတီႈလဵဝ်ၼၼ်ႉ။ ပေႃးမၼ်းပေႃႇမႃးၼႆႉ မၼ်းၼႃႇ မွၵ်ႈၵႃႈတီႈယဝ်ႉဢႃႈ မွၵ်ႈၵႃႈ 5 မိၼိတ်ႉၵေႃႈ ၵိူတ်ႇဢႃႈ ပဵၼ်ဢႃႈ။ မၼ်းပေႃးၵေႃႈ 10 မိၼိတ်ႉၼႆႉၵေႃႈ ၵိူတ်ႇဢႃႈ။ ဢမ်ႇယိူၼ်ႉလႆႈ ၶႂ်ႈယိူၼ်ႉၵေႃႈ မၼ်းတိုၼ်းဢမ်ႇယိူၼ်ႉလႆႈၼၼ်ႉၼႃႇ။ ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇဝႃႈၼၼ်ႉ မၼ်းတွင်းဝႆႉထဝ်ႈမၼ်းဝႃႈၼၼ်ႉ။ တႃႇဢၼ်တေပေႉၸႂ်ၵႂႃႇ တေလႆႈႁဵတ်းႁိုဝ်။ ဢေႃႈ ပေႃႈႁဝ်းၵေႃႈလီ မႄႈႁဝ်းၵေႃႈလီ ဢၼ်လႂ်ၵေႃႈလီ တီႈဢၼ်ႁဝ်း ၵိုတ်းမႆႉၵိၼ်ၼႅင် တီႈဢၼ်ႁဝ်းဢမ်ႇလႆႈလုမ်းလႃးလီ တီႈဢၼ်ႁဝ်းဢမ်ႇလႆႈၽႄႈမဵတ်ႉတႃႇပၼ်ၶဝ်ၼၼ်ႉလႄႈသင် ၵဝ်တေယိူၼ်ႉၸၢမ်းတူၺ်းယဝ်ႉ မၼ်းတေတၢႆၵေႃႈ ပွႆႇမၼ်းတၢႆလူး။ တၢႆၼႂ်းတြႃးၵေႃႈ ႁႂ်ႈမၼ်းတၢႆလူး ဢမ်ႇပႆႇႁႅင်းဢႃႈ။ ၼႂ်းၶၢဝ်းတၢင်းၵႃႈၸူဝ်ႈတြႃး ဢမ်ႇပႆႇသုတ်းတိူဝ်ႉၼႆႉ ၵဝ်တေယိူၼ်ႉဢဝ်။ ၵမ်းၼႆႉ ပေႃးႁဝ်းယိူၼ်ႉလႆႈ ၵုသူဝ်ႇတၢင်းလီ တီႈဢၼ်ၵဝ်လႆႈယိူၼ်ႉယူႇ ၽွင်းယၢမ်းလဵဝ်ၼႆႉၼႆႉ ၵဝ်ဢဝ်သူင်ႇပၼ်ပေႃႈၵဝ် ဢူႈၵဝ် မႄႈၵဝ်ၼႆႉ ႁဵတ်းၸိူင်ႉၼႆဢႃႈ။ ဢဝ်ဢၼ်ၼႆႉလႅၵ်ႈဢဝ် ဢၼ်ၼႆႉတႄႉ မၼ်းတေႁဵတ်းႁႂ်ႈႁဝ်းဝႃႈ ႁဝ်းလူႇႁဝ်းတၢၼ်း လူႇပၼ် ပေႃးဝႃႈၶဝ်ပဵၼ်ပိၵ်ႉတႃႇလႄႈ ၶဝ်ၵေႃႈၸၢင်ႈႁပ်ႉဢေႃႈ။ ပေႃးၶဝ်ႁူႉၸၵ်းသႃႇထုၵၼ်ဝႃႈ ၸင်ႇတေၸၢင်ႈႁပ်ႉဢေႃႈၼႆ။ ႁဝ်းလူႇပၼ်ၵႃႈႁိုဝ်ၵေႃႈ ပေႃးဢမ်ႇႁူႉၸၵ်းယုၵ်ႉမိုဝ်းသႃႇထုၼႆႉ ဢမ်ႇပႆႇလႆႈဢေႃႈ။ ပဵၼ်ပေႃးဝႃႈ ၶဝ်ၵေႃႈပဵၼ်ပိၵ်ႉတႃႇၼႃႇ။ လႄႈၵေႃႈၼႆႉ ပေႃးဢဝ်ဝိပသ်သၼႃႇၵႄႈလိတ်ႈပၼ်ၼႆႉ ထိုင်ၵႂႃႇယူႇမိူင်းၼရၢႆး ယင်းၸင်ႇၵႂႃႇၶျွတ်ႈမႃးမၢင်ၵေႃႉ။ တၢၼ်ႇၼၼ်ႉမၢင်ၵေႃႉ မၼ်းငၢႆႈငၢႆႈ ဝုၼ်ဝိပသ်သၼႃႇၼႆႉ ၵုသူဝ်ႇဝိပသ်သၼႃႇၼႆႉ။ ဢၼ်ၼၼ်ႉၵေႃႈ မႄႈႁဝ်းႁဵတ်းၸၢမ်းတူၺ်းၼင်ႇၼၼ်ၼင်ႇၵဝ်ႇ။ ႁဝ်းဢမ်ႇၸွမ်းႁူႉၼႃႇ မိူဝ်ႈႁဝ်းယင်းတိုၵ်ႉပဵၼ်လုၵ်ႈဢွၼ်ႇၼိုင်ႈသင် ပေႃးႁဝ်းၵိုတ်းမႆႉၵိၼ်လႅင်ယူႇ လွင်ႈဢူႈလွင်ႈမႄႈႁဝ်းၸိူဝ်းၼႆႉၼႃႇ လွင်ႈသင်ၵေႃႈယဝ်ႉၼႃႇ ပီႈၼွင်ႉၵေႃႉလႂ်သေဢမ်ႇဝႃႈ ဢမ်ႇၼၼ်ၵေႃႈ ၵူၼ်းတီႈႁဝ်းၸင်းၼႃႇလိူဝ်ပိူၼ်ႈလႄႈသင် ႁဝ်းၶႅၼ်းလူဝ်ႇမီးမဵတ်ႉတႃႇပၼ်ၶဝ်ၼမ်ၼမ်။ ႁဝ်းဢမ်ႇလူဝ်ႇလၢတ်ႈဢွၵ်ႇသူပ်း ပေႃးႁဝ်းဝႃႈၼႂ်းၸႂ်ၼႆႉ ပိူၼ်ႈၵေႃႈဢမ်ႇႁၼ်ၼင်ႇၵဝ်ႇ။ ႁဝ်းဝႃႈၵႂႃႇ ဢၼ်ၼႆႉၸၢမ်းတူၺ်း ဢၼ်ၼႆႉၸဝ်ႈႁဝ်းယၢမ်ႈပဵၼ်မႃး။ ပေႃးဢမ်ႇယိူၼ်ႉလႆႈၼႆ တေႁဵတ်းၸိူင်ႉႁိုဝ်ယိူၼ်ႉလႆႈ။ ၵူၺ်းၵႃႈ ႁဝ်းသူင်ႇမဵတ်ႉတႃႇပၼ်ၵေႃႉလႂ်ၵေႃႈယဝ်ႉယႃႇ ယႃႇပေလႃႈလီႈသူင်ႇလွၵ်ႇသူင်ႇလၢႆ ဝႃႈသူပ်းတႄႉဢမ်ႇလႆႈ။ ပေႃးႁဝ်းတေသူင်ႇၼိုင်ႈၵေႃႉၼႆ ဝူၼ်ႉထိုင်ႁၢင်ႈၶဝ်ဢွၵ်ႇမႃး မိူၼ်ၼင်ႇပေႃႈမႄႈႁဝ်းယၢမ်ႈႁၼ်သေႇသေႇလူး။ ဢၼ်ၵဝ်ယိူၼ်ႉလႆႈ မွၵ်ႈၶႃႈၼႆႉၼႆႉ ၵဝ်တေယိူၼ်ႉလႆႈတူၺ်းလူး မွၵ်ႈ 1 မိၼိတ်ႉ 2 မိၼိတ်ႉ 3 မိၼိတ်ႉ သင်ဝႃႈ မၼ်းၵိုတ်းထႅင်ႈ 5 မိၼိတ်ႉ ၸမ်လီသုတ်းယဝ်ႉၼႆလႄႈ ၵဝ်တေယိူၼ်ႉတူၺ်း မွၵ်ႈ 2 မိၼိတ်ႉ ပေႃးဝႃႈႁဝ်းဝႃႈတေဝႅင်ႇလၢႆၵေႃႉၵေႃႈ ႁဝ်းဝႃႈၵႂႃႇ ဢၼ်ၵဝ်ယိူၼ်ႉလႆႈ မွၵ်ႈၶႃႈၼႆႉၼႆႉ တီႈၵေႇသုတ်းမၼ်း ၵဝ်ဢမ်ႇၽိုၼ်ႉယဝ်ႉဢႃႈ ၵဝ်ယိူၼ်ႉလႆႈ ပေႃးတၢၼ်ႇၼႆႉတႄႉ ၵုသူဝ်ႇတၢင်းလီ တီႈၵဝ်လႆႈယိူၼ်ႉယူႇ ၽွင်းယၢမ်းလဵဝ်ၼႆႉ ၵဝ်တေပၼ်ဢူႈၵဝ်ၼႆႉၵေႃႈ ဝူၼ်ႉထိုင်ဢူႈႁဝ်း သူင်ႇပၼ် ၵဝ်ယိူၼ်ႉလႆႈၵမ်းၼႆႉ ၵဝ်သူင်ႇပၼ်ယဝ်ႉ။ ၵမ်းၼႆႉ မၼ်းယင်းပႆႇသုတ်းတိူဝ်ႉလူး တြႃးၼႆႉ တေပၼ်ပႆထႅင်ႈပၼ်မႄႈၼႆႉၵေႃႈ သမ်ႉႁဵတ်းၼင်ႇၼၼ်ၼင်ႇၵဝ်ႇ သူင်ႇပၼ်မႄႈႁဝ်း ႁိမ်းႁွမ်းႁိူၼ်းႁဝ်း သူင်ႇသဵင်ႈသဵင်ႈ။ တီႈတႄႉတႄႉမၼ်းၼႆႉ ပေႃးဝႃႈမၼ်းမီးဢၼ်ၶွင်ႉၶမ် လွင်ႈပေႃႈလွင်ႈမႄႈတႄႉၵေႃႈ ဢၼ်တီႈဢၼ်ႁဝ်းဢမ်ႇၸိူၵ်ႈၵၼ် တီႈဢၼ်မၼ်းၸၢင်ႈသႄႉၸၢင်ႈၼႄး ပိူၼ်ႈႁွင်ႉဝႃႈပဵၼ်တူဝ်ၼေႇလၢၼ်ႇ တူဝ်တီႈဢၼ်မၼ်းထုၵ်ႇၵၼ်ၼႆႉ ႁဝ်းလူဝ်ႇသူင်ႇပၼ်ၵေႃႉၼၼ်ႉဢွၼ်တၢင်း။ မၼ်းတေႁဵတ်းႁႂ်ႈႁဝ်းၸႂ်ၵီႈလီ။ ပေႃးယဝ်ႉၼႆၵေႃႈ ၵွႆႈသူင်ႇပၼ်ၵူၼ်းႁိမ်းႁွမ်းႁဝ်း လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်း ၸိူဝ်းၼႆႉ သူင်ႇမူတ်းမူတ်းဢႃႈ။ ဢၼ်ၼႆႉ မၼ်းႁၼ်ဢၵျူဝ်းဝႆႉၼႃႇဝႃႈ၊ ႁၼ်ဢၵျူဝ်းဝႆႉၼႃႇဝႃႈ။ တူဝ်ၶဝ်ၵေႃႈ ႁူႉလႆႈၵမ်းလဵဝ်ဝႃႈ မၼ်းပဵၼ်ႁိုဝ်ၵေႃႈ ၵေႃႈဢမ်ႇလီႁဵတ်းသေႇသေႇၼင်ႇၵဝ်ႇၼႆႉ။ မၼ်းတေပဵၼ် ႁဝ်းဝႃႈ ၸူဝ်ႈမိူဝ်ႈႁဝ်းၶႅၼ်းၼႆႉ ႁဝ်းတေယိူၼ်ႉလႆႈတၢင်ႇမဵဝ်းၼၼ်ႉၵႃႈ။ ႁဝ်းမႃးယိူၼ်ႉတြႃးၵေႃႈ လီၼၼ်ႉၼႃႇ။ ဢၼ်ၼႆႉ ၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇတီႈ ၽႆးၼႃႇ ႁၼ်ၵမ်းလဵဝ်ဢႃႈ။ ဢၼ်ၼႆႉ မႄႈႁဝ်းၸၢမ်းတူၺ်းလႄႈၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၸႂ်ႁဝ်းတေဝဝ် တူဝ်ႁဝ်းတေဝဝ်မႃး ၵဝ်ၵေႃႈ ၽိုၼ်ႉတႄႉ ယိူၼ်ႉလႆႈတႄႉၼႆၵေႃႈ ၶႅမ်ႉဢဝ်။ ဢၼ်ၼၼ်ႉၼႃႇ မၼ်းသူင်ႇပၼ်လီၼႃႇ မၼ်းႁၼ်ၵဝ်လီၼႃႇ။ ပေႃးၶႂ်ႈႁွင်ႉ ပေႃးၶႂ်ႈႁႆႈ ၼမ်ႉမုၵ်ႈၼမ်ႉႁူးလင်ၵေႃႈ ပေႃးဢွၵ်ႇ ပေႃးၸဵပ်းၵႂႃႇ တင်းပိုၵ်းတင်းၼိူဝ်ႉတင်းတူဝ် ပေႃးဢဵၼ် ပေႃးတေၶၢတ်ႇ လူႇပေႃးတေႁၵ်းၼၼ်ႉၼႃႇ မၼ်းမႃးၵူႈတီႈၵူႈတၢင်းၼႃႇ။ ၽြႃးပဵၼ်ၸဝ်ႈမႃးဝႃႈ ၵေႃႈၶႂ်ႈထဵင်ၵၼ်ၼႃႇ မိူဝ်ႈၶၢဝ်းယၢမ်းၼၼ်ႉတႄႉ။ ဢၼ်ၼႆႉ မႄႈႁဝ်းၸၢမ်းတူၺ်းၼႃႇ၊ ပေႃးၸၢမ်းတူၺ်းလႄႈ မၼ်းတေပဵၼ်ၽွၼ်းလီ။ ၼႆႉၵေႃႈ ပွင်ႇဝႃႈ ႁဝ်းလေႃႇလႆႈႁဵတ်းၵုသူဝ်ႇ ပၼ်ပေႃႈပၼ်မႄႈႁဝ်း ပၼ်ပီႈၼွင်ႉႁဝ်း ပၼ်လုၵ်ႈလၢၼ်ႁဝ်း ႁဵတ်းလႆႈသဵင်ႈသဵင်ႈဢႃႈ၊ ပၼ်ၵေႃႉလႂ်ၵေႃႈလႆႈမူတ်းဢႃႈ။ ၵူၺ်းၵႃႈ ဢၼ်ႁဝ်းထုၵ်ႇလီပၼ်ဢွၼ်တၢင်းၼႆႉ ဢူႈႁဝ်းမႄႈႁဝ်း ႁဵတ်းၸိူင်ႉၼၼ် ၼႆႉတႄႉ ႁၼ်ၽွၼ်းလီ။ မႄႈႁဝ်းတၢင်းလင်လူး ပဵၼ်ႁိုဝ်ဝႆႉ ထၢမ်ၼႆႉ ၶႂ်ႈထၢမ်ယင် မီးယင်ပွင်ႇ ပွင်ႇၸႂ်ယူႇၼႆႉ လႆႈမႃးႁဵတ်းတြႃး 8 ဝၼ်း 9 ဝၼ်းၼႆႉ မၼ်းၵႆႉမႃးသေႇသေႇလူး ပဵၼ်ၸိူင်ႉတြႃး တူဝ်ယိူၼ်ႉလႆႈ ႁဝ်းမႃးဢွၼ်တၢင်းပိူၼ်ႈၼေႃႈလူး။ ၵမ်းပိူၼ်ႈမႃးတၢင်းလင် တွၼ်ႈၼၼ်ႉ ၶဝ်မႃးဢွၼ်တၢင်း ၶဝ်ယင်းဢမ်ႇယိူၼ်ႉလႆႈ ႁဝ်းၶၼ်ႁၢႆႉလူၺ်ႈ။ ၶတ်းၸႂ်ႁႂ်ႈမၼ်းယိူၼ်ႉလႆႈၵမ်းၼႆႉ ႁဝ်းၵေႃႈ ပိူၼ်ႈယင်းမႃးဢွၼ်တၢင်းလင်ႁဝ်းၼႆႉ ပိူၼ်ႈယင်းႁဵတ်းလႆႈယူႇ ႁဝ်းမႃးတၢင်းၼႃႈပိူၼ်ႈသမ်ႉ ႁဝ်းသမ်ႉၵုမ်ႇၵႂႃႇၽိုၼ်ႉယူႇၼႆႉ မၼ်းၸႂ်လၢႆးမၼ်းၼႃႇၼႆႉ ႁဝ်းသမ်ႉဢဝ်ၵႂၢမ်းဢၼ်ၼႆႉ သႂ်ႇဢူၵ်းသႂ်ႇၸႂ်ႁဝ်းလႄႈ ၶတ်းၸႂ်ဢႃႈ။ ပေႃးဢမ်ႇႁဵတ်းၸိူင်ႉၼၼ်ၼႆႉ မၼ်းတေထွႆတိၵ်းတိၵ်းဢႃႈ၊ တေၵူဝ်ပႅတ်ႈယဝ်ႉဢႃႈ။ ပေႃးလႆႈယိၼ်းၸိုဝ်ႈသဵင်ၵေႃႈ ၶႂ်ႈၵူဝ်ပႅတ်ႈယဝ်ႉ ဢမ်ႇလႆႈ။ ပေႃးဝႃႈဢၼတ်ႉတၼႆႉ ပေႃးဢမ်ႇၶႂ်ႈတၵ်ႉသဵင် ၶႂ်ႈၵူဝ်ပႅတ်ႈယဝ်ႉ။ ပေႃးႁဝ်းဢမ်ႇၶတ်းၸႂ်ၸိူင်ႉၼၼ်ၵေႃႈ မႄႈႁဝ်းလူး။ မၼ်းမီးဢႅဝ်ၼႃႇ။ ၵွပ်ႈပိူဝ်ႈမီးဢႅဝ်ၼၼ်ႉၼႃႇ မၼ်းၸင်ႇမီးၸဵပ်း။ မၼ်းမီးဢႅဝ်။ ဢႅဝ်ၼႆႉ မၼ်းပဵၼ်ဢတ်ႉတယူႇတိၵ်းတိၵ်းၼၼ်ႉၼႃႇ။ ၸဵပ်းၼႆႉမီးဢႃႈ၊ ၸဵပ်းၼႆႉ မၼ်းပဵၼ်တုၵ်ႉၶ။ မႄႈႁဝ်းဝူၼ်ႉၸိူင်ႉၼႆဢႃႈ၊ ပေႃးဢႅဝ်မႃးဢမ်ႇႁိုဝ် ဢႅဝ်မၼ်းပေႃႇမႃး ဢႅဝ်မီးၼႆႉ ၸဵပ်းမီးဢိူဝ်ႈၼႆႉ ၸဵပ်းပဵၼ်သင် ပဵၼ်တုၵ်ႉၶၼႆႉ။ တုၵ်ႉၶတီႈမၼ်းပေႃႇမႃးၼႆႉ ဢုပ်ႉပိူင်ႇလႆႈႁိုဝ် ဢမ်ႇလႆႈၼႆႉ ပဵၼ်သင်လႃႇ ဢၼတ်ႉတ ႁဵတ်းၸိူင်ႉၼႆဢႃႈ။ ၵွႆးၵွႆးႁႃ ပဵၼ်ပွၵ်ႈပဵၼ်ပွၵ်ႈ တတ်းဢဝ်ၸိူင်ႉၼႆ မိူၼ်တီႈၸဝ်ႈသြႃႇႁဝ်းဝႃႈၼႆႉ။ ယႃႇပေၵိုင်ႉၵဝ်ႈ ဢၼတ်ႉတ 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 တီႈၵေႃႈဢမ်ႇလႆႈၼင်ႇၵဝ်ႇ။ ပွၵ်ႈသဵင်ပေႃးဢွၵ်ႇ ဢၼတ်ႉတ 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 ၵေႃႈမၼ်းၵေႃႈ ပဵၼ် ပေႃးႁဝ်းဝရိၵမ်ႇပႅတ်ႈၵႄႈၼၼ်ႉ မၼ်းႁၼ်ဢၵျွင်းဢၵျူဝ်းတႄႉတႄႉၼၼ်ႉ ဢမ်ႇလႆႈ။ ဢႅဝ်ၵဝ်ၸဵပ်း ဢၼတ်ႉတ၊ ဢႅဝ်ၵဝ်ၸဵပ်း ဢၼတ်ႉတၼႆႉၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်း ဢတ်ႉတမၼ်းဝႃႈ ဢႅဝ်ၵဝ်တိၵ်းတိၵ်းၼႃႇ၊ ဢႅဝ်ၵဝ် ဢၼတ်ႉတ၊ ဢႅဝ်ၵဝ် ဢၼတ်ႉတ ၵေႃႈၼႆႉ မၼ်းဝႃႈႁႅင်းႁႅင်းႁႅင်းၼမ်ၼႆႉ ဢႅဝ်ၵဝ်ၼႆႉ မၼ်းၶႂ်ႈၼမ်ဢၼတ်ႉတပႅတ်ႈယဝ်ႉ။ ၵၢၼ်မၼ်းပႅတ်ႈတိၵ်းတိၵ်း ဢမ်ႇလႆႈ။ ၵွပ်ႈပိူဝ်ႈယင်းတိုၵ်ႉမီးဢႅဝ်ၵဝ်ၼၼ်ႉၼႃႇ။ ၸဝ်ႈသြႃႇဝႃႈၸိူင်ႉၼႆၼႃႇ မၼ်းၸႂ်ႈႁူႁဝ်း ပေႃးမီးႁူ ႁူၵဝ်ၸဵပ်း ႁူၵဝ်မီးၼႆႉ၊ ပေႃးဝႃႈမီးႁူၵဝ်ပဵၼ်ဢတ်ႉတ၊ မီးမိုဝ်းၵဝ်ပဵၼ်ဢတ်ႉတ၊ မီးဢႅဝ်ၵဝ်ပဵၼ်ဢတ်ႉတ၊ မီးၶႃၵဝ်ပဵၼ်ဢတ်ႉတ။ ပေႃးမီးႁူၵဝ်ၵေႃႈမီးၸဵပ်း၊ ပေႃးမီးၶႃၵဝ်ၵေႃႈမီးၸဵပ်း၊ မီးမိုဝ်းၵဝ်ၵေႃႈမီးၸဵပ်း၊ မီးတူဝ်ၵဝ်ၵေႃႈမီးၸဵပ်း။ ပေႃးဢမ်ႇမီးႁူ မီးၶႃ မီးမိုဝ်း မီးတူဝ်ၵေႃႈ ၸဵပ်းဢမ်ႇမီး။ ၵွပ်ႈပိူဝ်ႈမီးယူႇၵေႃႈ ၸဵပ်းယူႇၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ယႃႇပေႁႂ်ႈမၼ်းၸဵပ်းဢႃႈ။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၵေႃႈၸဵပ်းယူႇတိၵ်းတိၵ်းၼၼ်ႉၼႃႇ။ ၼႆႉ ပေႃးႁဝ်းဝၢင်း ႁဝ်းဝူၼ်ႉထုၵ်ႇမႅၼ်ႈမဵဝ်းမၼ်းတႄႉ မၼ်းဢမ်ႇမီးဢႃႈ။ ယႃႇပေႁႂ်ႈမၼ်းမီးဢႅဝ်။ ၵေႃႈၼႂ်းလၢႆးၼႆႉ မၼ်းသမ်ႉတေလႆႈဝၢင်းၼင်ႇႁိုဝ်လႃႇ၊ ပေႃးဝႃႈမၼ်းမီးဢႅဝ်ၸဵပ်း ဢႅဝ်ၸဵပ်းၼႆႉ ဢႅဝ်မီး ဢႅဝ်မီးၼႆႉ ႁဵတ်းၸိူင်ႉၼႆ။ ယႃႇပေဝႃႈဢၼတ်ႉတ၊ မၢင်ပွၵ်ႈဢၼတ်ႉတႁဝ်းဢမ်ႇပွင်ႇ။ ဢႅဝ်မီး ဢႅဝ်မီး ပေႃးမီးမၼ်းဢမ်ႇလူဝ်ႇၸဵပ်း၊ ၵွပ်ႈပိူဝ်ႈဝႃႈမၼ်းဢမ်ႇမီးလႄႈ မၼ်းၸဵပ်းယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းဢမ်ႇဢုပ်ႉပိူင်ႇလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢႅဝ်ၵဝ် ဢႅဝ်ၵဝ်ဢမ်ႇမီး။ ဢၼ်မၼ်းၸဵပ်းယူႇၼႆႉ သမ်ႉဢီႈသင်ၸဵပ်း။ ၸဵပ်းတႄႉပဵၼ်တုၵ်ႉၶ မီး ၸဵပ်းၼႆႉပဵၼ်တုၵ်ႉၶ။ ဢဝ်တုၵ်ႉၶၼၼ်ႉၼေႃႈ မၼ်းသမ်ႉပဵၼ်ၶွင်မႂ်းဝႃႈ ဢမ်ႇၸႂ်ႈၶွင်မႂ်း ၸွင်ႇမၼ်းဢုပ်ႉပိူင်ႇလႆႈဝႃႈ ဢမ်ႇလႆႈ။ ပေႃးဢမ်ႇလႆႈ ပဵၼ်ဢၼတ်ႉတၼႃႇၼႆႉ။ သမ်ႉမိူၼ်ၼင်ႇၵူၼ်းသွင်ၵေႃႉ ထၢမ်ၵၼ်ၶိုၼ်းဢေႃႈ။ ၼႂ်းႁဝ်းမၼ်းမီးသွင်တူဝ်ၼႃႇ၊ ၵေႃႉၼိုင်ႈသမ်ႉမီး ၼႆၼၼ်ႉၼႃႇ၊ ၵေႃႉၼိုင်ႈသမ်ႉဝႃႈဢမ်ႇမီး ၼႆၼၼ်ႉၼႃႇ။ ဢဝ်သွင်တူဝ်ဝၢင်းၵၼ်တီႈတီႈ ၵေႃႈၼႆ ႁႆႈၵေႃႈႁႆႈမႃး၊ ပေႃးဢၼ်မီးပေႉၵေႃႈ ဢၼ်မီး ဢၼ်တီႈဝႃႈမၼ်းမီးၼႆႉ မၼ်းပေႉၼႃႇ၊ ပေႃးမၼ်းပေႉၵေႃႈ ဢၼ်မီးၼၼ်ႉၵေႃႈၵႂၢႆႇပႅတ်ႈ၊ ဢၼ်တီႈဝႃႈမၼ်းမီးၵေႃႈၵႂၢႆႇပႅတ်ႈ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းၶဝ်ႈၵၼ်ၼႆႉ။ ပေႃးႁူႉလွၵ်းလၢႆးမၼ်းၼႆႉ ႁဝ်းတေသပ်းမၼ်းတိူဝ်ႉတိူဝ်ႉ။ မၢင်ပွၵ်ႈႁဝ်းၵုမ်ႇၵႂႃႇ ဢၼတ်ႉတ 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 ဢၼတ်ႉတယူႇ မိူၼ်ၼင်ႇႁဝ်းသူးတွင်းမုင်ႈမွင်းဝႃႈ ၽြႃး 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 မႃးၸွႆႈၽွင်ႈၼႆ ၵူၺ်းၼင်ႇၵဝ်ႇဢႃႈ။ ပေႃးႁဝ်းဢမ်ႇႁူႉလွင်ႈဢၼတ်ႉတ ဢၼတ်ႉတၼၼ်ႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၼႆႉၵေႃႈ ႁဝ်းဢဝ်ၺၢၼ်ႇႁဝ်းထတ်းသၢင်တူၺ်းလီလီ။ ပေႃးမၼ်းပဵၼ်ၶွင်ႁဝ်းၵေႃႈ မၼ်းယႃႇပေႁႂ်ႈမၼ်းၵူၼ်ႈမၼ်းၶိုၼ်ႈ၊ ယႃႇပေႁႂ်ႈမၼ်းထဝ်ႈမၼ်းၵႄႇ၊ ယႃႇပေႁႂ်ႈမၼ်းၸဵပ်းမၼ်းမႆႈ၊ ယႃႇပေႁႂ်ႈမၼ်းတၢႆ၊ ႁႂ်ႈမၼ်းၼုမ်ႇသေႇသေႇ၊ ႁႂ်ႈမၼ်းလီယူႇသေႇသေႇ။ ပေႃးမၼ်းပဵၼ်ၶွင်ႁဝ်းဢႃႈ မၼ်းပဵၼ်ၼၼ်ႉၼႄႇ။ ႁဝ်းၵေႃႈႁႃလွင်ႈငဝ်ႈမၼ်း ဢၼ်တီႈမၼ်းပေႃႇပဵၼ်သၽႃႇဝဢၼ်တႄႉၼၼ်ႉ မႃးတႅၵ်ႈတိၵ်းတိၵ်းဢႃႈ။ ပေႃးမႃးတႅၵ်ႈတိၵ်းတိၵ်းၵေႃႈ ၸႂ်ၼႆႉဢိမ်ႇဢႃႈ။ ဢေႃႈ ၸႂ်ႈတႄႉ မီးတၢင်းၶတ်းၸႂ်ၵမ်းၼႆႉ သင်ႇဝေႇၵၵိူတ်ႇဢႃႈ ပွႆႇမၼ်းၼႃႇ တၢႆပဵၼ်တၢႆဢႃႈ။ ပေႃးမိူဝ်ႈလႂ်ဢမ်ႇၵူဝ်တၢႆယဝ်ႉၼႆ ဢမ်ႇၶလႃႇႁႃႉၼႆ။ ႁဵတ်းၼႆဝႃႈၼင်ႇၼၼ် တီႈၸဝ်ႈသြႃႇဝႃႈယၢမ်ႈဝႃႈမႃးသေႇသေႇ ဢၼ်ႁဝ်းႁၵ်ႉပိူၼ်ႈၼႆႉ ဢမ်ႇတၼ်းႁၵ်ႉတူဝ် ႁၵ်ႉလုၵ်ႈႁၵ်ႉလၢင်းႁၵ်ႉသင်ၵေႃႈယဝ်ႉ ပေႃးမၼ်းၸဵပ်းမႃးၼႆ မၼ်းၶုၵ်းၸႂ်လႆႈႁႃႉဢႃႈ။ ငိုၼ်းၶမ်းမႃးၵွင်ဝႆႉၵေႃႈ မၼ်းတိုၵ်ႉမၢၵ်ႇၶႂ်ႈလႆႈဢႃႈ။ မိူဝ်ႈလဵဝ်ၼႆႉ မၼ်းဢႅဝ်မၼ်းၸဵပ်းၼႃႇဢႃႈ။ မိူဝ်ႈလဵဝ် ႁဝ်းဝႃႈ လုၵ်ႈႁဝ်းလၢၼ်ႁဝ်း ဢၼ်ႁဝ်းၽူင်ႉၽူင်ႉပိဝ်ပိဝ်ၼႆႉ ဢမ်ႇၵႂႃႇဢႃႈ။ မႃးတီႈဢႅဝ်ၵေႃႈမူတ်းယဝ်ႉၵမ်းၼၼ်ႉ။ ဢၼ်ၼႆႉႁဝ်းႁၵ်ႉတူဝ်ႁဝ်းလိူဝ်ႁၵ်ႉလုၵ်ႈႁၵ်ႉလၢၼ်ၼႃႇ။ ႁဝ်းႁူႉၵမ်းလဵဝ်ဝႃႈ ႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈၼႃႇ။ ပေႃးႁၼ်ၸဵပ်းမႃးၼႆႉ ႁၼ်ဢႅဝ်ၶဝ်မႃးၼႆႉ ၵေႃႈၼႆ ပေႃးႁၵ်ႉၼႃႇလိူဝ်တူဝ်ႁဝ်းၼႆႉ ၸႂ်ႁဝ်း မႄႈႁဝ်းယင်းပႆႇထိုင်တူဝ်ၼႆႉၸိူင်ႉၼႆ ယင်းပႆႇပူၼ်ႉတူဝ်ၶဝ်ႈၸႂ်ၸိူင်ႉၼႆ။ ပေႃးဝႃႈမၼ်းမီး ထၢမ်ဝႃႈမၼ်းမီးပုင်ႇတႅၵ်ႈ ဝႃႈမီး ၼႆႉ ပေႃးဝႃႈမႄႈႁဝ်းပဵၼ်သီးသူဝ်ႇ ပဵၼ်ယဵဝ်ႈဝၢၼ်ၼႆသင် ပဵၼ်ၵႅၼ်ႇသိူဝ်ႇၼႆသင် ၵေႃႈၼႆ ပေႃးၵႂႃႇႁၼ်သြႃႇဝုၼ်ႇ သြႃႇဝုၼ်ႇပိူၼ်ႈဝႃႈ ပေႃးသူဢမ်ႇတတ်းၶႃသူၼႆႉ ဢမ်ႇလႆႈ၊ ပေႃးသူဢမ်ႇတတ်းၼႆ ၶႃတေပုတ်းပုတ်းဢႃႈ တေလႆႈတတ်းပႅတ်ႈလႄႈ၊ ပေႃးသူၶႂ်ႈဢသၢၵ်ႈယၢဝ်းၼႆ သူတေလႆႈတတ်း။ ၵေႃႈၵႃႈတေလႆႈတတ်းယူႇ ႁၵ်းၵႃႈႁိုဝ်ၵေႃႈၼႆ ၶႃပွတ်းၼႆႉၼႆႉ မၼ်းတေမၼ်ႈၵိုမ်းၸိူင်ႉၼႆ ယွမ်းတတ်းပၼ်ပိူၼ်ႈယူႇၶွၼ်ၼိုင်ႈ။ ၵေႃႈၼႆ ယူႇယူႇႁမ်ႉ ပဵၼ်မႃးထႅင်ႈၶွၼ်သၢႆႉ တေလႆႈတတ်းထႅင်ႈ ၼႆႉ တတ်းပၼ်ယူႇ။ ယၢင်ႇၼွႆႉၵေႃႈ မီးလေႃႉၶီႇယူႇ မီးမႆႉတဝ်ႉယူႇလူး။ မိူဝ်ႈလဵဝ်ၼႆႉ လူဝ်ႇဢဝ်ဢႃႇယုသၢႆၸႂ်ၵွၼ်ႇၼႆႉ။ ဢၼ်ဝႃႈ ႁၵ်ႉတူဝ် ဢမ်ႇႁၵ်ႉဢီႈလႃႈ ဢၼ်ၼႆႉ။ မိုဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးပိူၼ်ႈႁႂ်ႈတတ်းၵေႃႈ ၵႃႈတေလႆႈတတ်းယူႇ။ မိုဝ်းသွင်ၶွၼ်ၵေႃႈ ထိုင်ဢမ်ႇၵိၼ်လႆႈၵေႃႈ လုၵ်ႈလၢၼ်ပၼ်ၵိၼ်လႆႈယူႇလူး။ ၵေႃႈၼႆ ဢမ်ႇၵိၼ်ၵေႃႈ ဢမ်ႇၵိၼ်လႆႈဢႃႈ၊ ပိူၼ်ႈလႆႈသႂ်ႇတေႃႇဢႃႈ။ မၼ်းၵေႃႈမၼ်ႈၸႂ်ဝႃႈ မၼ်းတေႁၢႆဢွၵ်ႇတိၵ်းတိၵ်းၼၼ်ႉၼႃႇ။ သႂ်ႇတေႃႇပၼ်ၵိၼ်ၼႃႇ၊ ဢၼ်ပွၼ်ႈၵေႃႈဢမ်ႇလႆႈ ၵေႃႈၼႆ ယဵဝ်ႈၵေႃႈ ပိူၼ်ႈသႂ်ႇတေႃႇၼႆႉ ၵေႃႈၵႃႈတေလႆႈႁဵတ်းယူႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဝႃႈ ႁၵ်ႉၸႂ်ဢႃႈ၊ ယွမ်းမူတ်း ၶႂ်ႈပုတ်းၵေႃႈ ပွႆႇမၼ်းပုတ်းၼႆႉ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၵမ်းၼႆႉ သုတ်းမႃး ႁဝ်းႁၼ်ၼမ်ၼမ်မူတ်းလူး၊ ၸွမ်းသီးယုင်ႇသီးၶၢၼ်းၼႆႉ ပဵၼ်ၵႅၼ်ႇသိူဝ်ႇၸိူင်ႉၼၼ် လႆႈၽႃႇမူတ်းလူး။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇယိူၼ်ႉလႆႈ ၶဝ်ၵူဝ်တၢႆၼၼ်ႉၼႃႇ၊ ပေႃးတေဝႃႈသိုဝ်ႈသိုဝ်ႈ။ ဢၼ်ၼႆႉ ႁၵ်ႉတူဝ် ဢမ်ႇတၼ်းႁၵ်ႉၸႂ်ဝႃႈ၊ ႁၵ်ႉၸႂ်ၼႆႉ ဢမ်ႇတၼ်းႁၵ်ႉၸဵပ်းဝႃႈ။ ၵူၼ်းၸဵပ်း ၵူၼ်းပဵၼ်ယေႃးၵႃႇ လၢတ်ႈၵေႃႈယၢပ်ႇ ၵႂႃႇၵေႃႈယၢပ်ႇ ပႆၵေႃႈယၢပ်ႇ ၵိၼ်ၵေႃႈယၢပ်ႇ ပဵၼ်ဢမၽိုတ်ႉဢမၽၢတ်ႉ ပဵၼ်တေႇၽႅတ်ႉၸိူဝ်းၼႆႉ လၢတ်ႈၵမ်းၵေႃႈ ပိူၼ်ႈဝႃႈသင်ၵေႃႈ ဢမ်ႇပေႃးယိၼ်း၊ ၶဝ်ဝႃႈသင်ၵေႃႈ ႁဝ်းဢမ်ႇႁူႉၵႂၢမ်း။ လုၵ်ႉၵေႃႈ တေလႆႈဢဝ်ၽိုၼ်ႉဢဝ်တူင်ႉ တေႃႇတေလၢတ်ႈလႆႈပဵၼ်ပွၵ်ႈ တေႃႇတေၶဵၼ်လႆႈပဵၼ်ၵမ်း မၼ်းတုၵ်ႉၶႁၢၼ်ၸႂ်ၼႃႇ။ ၵိၼ်ၵေႃႈယၢပ်ႇ ၼင်ႈၵေႃႈယၢပ်ႇ ၼွၼ်းၵေႃႈယၢပ်ႇ ၶႂ်ႈတၢႆၼႃႇ။ ပေႃးၽႂ်မီး ပေႃးၽႂ်ၸၢင်ႈသိုဝ်ႉယႃႈဝိူဝ်ႇၵေႃႈ သိုဝ်ႉမႃးပၼ်ၶဝ်ၵိၼ်ၼေႃႈ။ ဢၼ်ၼႆႉ ၸဝ်ႈလႆႈတူဝ်ထူပ်းမႃး တီႈပေႃႈၵေႃႈ ၼင်ႇၵဝ်ႇ ၼႆႉပဵၼ်ဢႃႈ လၢတ်ႈၵႂၢမ်းၵေႃႈဢမ်ႇလႆႈ တႅမ်ႈၵေႃႈ ဢမ်ႇပဵၼ်ၼမ်ႉပဵၼ်တူဝ် ပဵၼ်တၢႆၽၢၵ်ႇၼႃႇ။ ပေႃးဝႃႈ လၢၼ်မၼ်းမႃး ယင်းမႃး မွၵ်ႇမၼ်း တႅမ်ႈလီၵႄႈ ၶဝ်ႈၸႂ်ၵေႃႈ ဢဝ်ငိုၼ်းပၼ်မႃး ႁႅင်းၵေႃႈ သိုဝ်ႉယႃႈဝိူဝ်ႇ ၵေႃႈၶႂ်ႈတၢႆ တုၵ်ႉၶၼႃႇ။ ႁၵ်ႉဢႃႈ ၸႂ်မၼ်းၸဵပ်းၼႃႇလူး တူဝ်ဝႃႈ ၸႂ်မၼ်းၸဵပ်းလၢႆဢဝ်ဢႃႈ။ ပဵၼ်ၼင်ႇၼၼ်ၼႃႇ။ ဢၼ်ဝႃႈ ႁၵ်ႉပိူၼ်ႈ ဢမ်ႇတၢၼ်ႇႁၵ်ႉတူဝ်၊ ႁၵ်ႉတူဝ် ဢမ်ႇတၢၼ်ႇႁၵ်ႉၸႂ်၊ ႁၵ်ႉၸႂ် ဢမ်ႇတၢၼ်ႇႁၵ်ႉၸဵပ်း၊ မၼ်းၵူဝ်ၸဵပ်းၼၼ်ႉၼႃႇ။ ပေႃးမၼ်းတၢႆၵေႃႈယဝ်ႉဢႃႈ၊ ၶႂ်ႈပဵၼ်သင်ၵေႃႈ ပွႆႇမၼ်းၼေႃႈ။ မၼ်းတၢၼ်ႇၼၼ်ႉၼင်ႇၵဝ်ႇ။ ၼႆႁဝ်းဝႃႈ ၼႆၼေႃႈ တင်းတၵႃႇႁူဝ်တႅၼ်းၼႆၼေႃႈ ၵႃႈႁႃထၢမ်ၵေႃႉလဵဝ်ၵူၺ်းလူး။ ၸႂ်ထွၼ်းမၼ်းပဵၼ်ႁိုဝ်လႃႇ။ ပဵၼ်ႁိုဝ်ၵေႃႈ ႁႃး ႁႃး ဢတ်ႉတၶၢမ်ႇ ၶၼ်ႇၼႆႉ ပွႆႇၵၢင်ႉၵွၼ်ႇၼႃႇ၊ လူဝ်ႇယိူၼ်ႉလႆႈ သူတုၵ်ႉၶလႆႈလႄႈ မၼ်းၵွႆႈၵွႆႈၶိုၼ်ႈ ပဵၼ်သၢင်ႈ ပဵၼ်သၢင်ႈ ႁဝ်းၵေႃႈႁႃပရိယႄႇ ပၼ်မၼ်းၼႆႉတႄႉ။ မဵဝ်းဝိပသ်သၼႃႇၺၢၼ်ႇၼႆႉ မၼ်းပဵၼ်ၺၢၼ်ႇ ႁႃလွၵ်းလၢႆးပၼ်ၼႆႉတႄႉ။ ပေႃးဝႃႈမၼ်းႁၼ်ၼိုင်ႈဢၼ်ၼိုင်ႈတူဝ်ၵေႃႈ ဢၼတ်ႉတလႆႈတႄႉၼၼ်ႉၼႃႇ။ ၵေႃႈၼႆ ပေႃးမၼ်းပိဝ်ၵႂႃႇ လၢႆၸိူဝ်ႉလၢႆလွင်ႈ လၢႆၸိူဝ်ႉလၢႆလွင်ႈ မိူၼ်ၸဝ်ႈယၢမ်ႈဝႃႈမႃးသေႇသေႇၼၼ်ႉၼႃႇ၊ ႁူႉႁၼ်တၼ်းၸွမ်းမၼ်းသေႇသေႇ။ ပေႃးႁူႉႁၼ်တၼ်းၸွမ်းမၼ်းသေႇသေႇ မၼ်းတေဢမ်ႇၵႂႃႇ။ မၼ်းပိဝ်ၵေႃႈ ႁူႉဝႃႈမၼ်းပိဝ်၊ ဢၼ်မၼ်းပိဝ်ၼႆႉ မၼ်းပိဝ်လွင်ႈသင် တတ်းၵမ်းလဵဝ်။ မၼ်းၵေႃႈတေႁႃတၢင်းၽိတ်းပိူၼ်ႈပႆၼမ်မၼ်းၼႃႇ။ သၢင်ႈလၢင်ႉႁူဝ်ၸႂ်မၼ်းသႂ် ဢီႈပိူၼ်ႈ မၼ်းၵေႃႈႁႃတၢင်းၽိတ်းပိူၼ်ႈ။ တေႃႇထိုင်မၼ်းပေႃးဢမ်ႇႁၼ်ၽိတ်းလွင်ႈဢၼ်မီးဝိၺ်ႇၺၢၼ်ႇၼႆႉ ဢမ်ႇမီးဝိၺ်ႇၺၢၼ်ႇ။ တေႃႇထိုင်ပေႃးမႃးႁၼ်ၵဝ် ပေႃးမၼ်းမႃးယူႇတီႈၵဝ်ၵေႃႈ ထတ်းသၢင်တူၺ်းဝႃႈ မၼ်းမႃးယူႇတီႈၵဝ်ၼႆႉ တေလႆႈဢဝ်ၵဝ်ဢွၵ်ႇႁႂ်ႈလႆႈ။ ပေႃးဢဝ်ၵဝ်ဢွၵ်ႇႁႂ်ႈလႆႈၵေႃႈ မၼ်းမႃးယူႇတီႈၸႂ်ၵဝ်ၼႆႉ တေလႆႈဢဝ်တီႈၸႂ်ၵဝ်ၼၼ်ႉဢွၵ်ႇႁႂ်ႈလႆႈ။ ပေႃးမၼ်းမႃးယူႇတီႈၸဵပ်းၵဝ်ၼႆႉ တေလႆႈဢဝ်တီႈဢၼ်ၸဵပ်းၼၼ်ႉဢွၵ်ႇႁႂ်ႈလႆႈ။ မၼ်းၵေႃႈပၼ်ႇတူင်ႇၵႂႃႇသၢမ်သီႇတီႈၼႆႉၵူၺ်းၼင်ႇၵဝ်ႇ။ ၼႆႉပဵၼ်ၺၢၼ်ႇတီႈဢၼ်ၼၼ်ႉ။ ၵေႃႈၼႆ ပေႃးဝႃႈမၼ်းပၼ်ႇယဝ်ႉ မၼ်းႁၼ်ဢၼ်ၼိုင်ႈဢၼ်လဵဝ်ဝႃႈ ၸႂ်ပေႃးတေပုတ်းပေႃးတေၶၢတ်ႇယဝ်ႉဝႃႈ ဢမ်ႇၽူင်းဢမ်ႇပိဝ်ယဝ်ႉ မၼ်းၸဵပ်းၼႆႉ မၼ်းမႃးတင်းမူတ်းယဝ်ႉဝႃႈ ၼၼ်ႉၼႃႇ လီယဝ်ႉ ၵႂႃႇတီႈတီႈလႂ် တီႈလူဝ်ႇလႆႈႁတ်းဢၼတ်ႉတ ၵႂႃႇတီႈတီႈၵႄႈ။ ပေႃးႁဝ်းဢမ်ႇၵွႆၵေႃႈ မၼ်းၵွႆၼၼ်ႉၼႃႇ၊ ႁဝ်းဢမ်ႇတၢႆၵေႃႈ မၼ်းတၢႆၼၼ်ႉၼႃႇ၊ ႁဝ်းတေဢမ်ႇတၢႆၵႄႈ တၢႆၼၼ်ႉၵေႃႈ ဢတ်ႉတၼႆႉ တေတၢႆယူႇ။ ယႃႇပေမုင်ႈမွင်းႁႂ်ႈဢတ်ႉတတၢႆ၊ ယိူၼ်ႉႁႂ်ႈဢဝ်ၵဝ်ဢွၵ်ႇၵွၼ်ႇၼႃႇ။ ႁဵတ်းႁိုဝ်လႆႈၵွၼ်ႇ။ ဢၼတ်ႉတတႄႉ မၼ်းထိုင်ၶၢဝ်းယၢမ်းမၼ်းမႃးၼႆၵေႃႈ မၼ်းတေၵွႆႁင်းၵွႆးၵၼ်ၼင်ႇၵဝ်ႇ။ ပေႃးႁူႉလွင်ႈမၼ်းၼႆၵေႃႈ မၼ်းယၢပ်ႇ။ ၶႂ်ႈထၢမ်မၼ်းၼႃႇ။ တၢင်းလင်ဝႃႈႁိုဝ် ဢၼ်မႄႈဢွၵ်ႇႁူဝ်တႅၼ်းၶဝ်ပဵၼ် မႄႈႁဝ်းဝူၼ်ႉသိုဝ်ႈဢႃႈ မၼ်းၸဵပ်းတိၵ်းတိၵ်းၶႃႈ။ ဢီႈသင်ၸဵပ်းလႃႇ ဢီႈသင်ၸဵပ်း။ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၸဵပ်း ၶႃဢမ်ႇမီး။ ၼႆႉ ပေႃးမၼ်းၵႂႃႇတီႈႁူဝ် တီႈၸဝ်ႈႁဝ်းဝႃႈၼၼ်ႉၼႃႇ တွင်းၶဝ်ႈၸႂ်လီလီ။ ႁူဝ်ၸဵပ်း ႁူဝ်ဢမ်ႇမီး ၼၼ်ႉၼႃႇ ဢႃႇရမ်ႇမၼတြႃးၼႆႉ မၼ်းၵေႃႈယူႇတီႈၼၼ်ႈၼႃႇ။ မၼ်းၵေႃႈမၵ်းမၼ်ႈ မၼ်းပဵၼ်ႁူဝ်မိူဝ်ႈ မၼ်းပဵၼ်ႁူဝ်မိူဝ်ႈ မၼ်းၵေႃႈၸဵပ်းႁူဝ် ၸဵပ်းႁူဝ် ၸဵပ်းႁူဝ် ၸဵပ်းႁူဝ်ၼၼ်ႉၼႃႇ။ ၵေႃႈၼႆ မႃးတီႈၶႃ မၼ်းပဵၼ်ၶႃမိူဝ်ႈ မၼ်းပဵၼ်ၶႃမိူဝ်ႈ ၸဵပ်းၶႃ ၸဵပ်းၶႃၼၼ်ႉၼႃႇ။ ပေႃးၼင်ႈသုင် မၼ်းသမ်ႉမႃးၸဵပ်းၶႃ၊ ပေႃးၼင်ႈယူဝ်းယူဝ်း သမ်ႉၶိုၼ်ႈတၢင်းႁူဝ်၊ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၵေႃႈယူႇတၢင်းတႂ်ႈ ၵမ်းၵေႃႈၶိုၼ်ႈတၢင်းၼိူဝ်။ ပေႃးတၢင်းတႂ်ႈဝဝ် တၢင်းၼိူဝ်ၼၵ်း၊ ပေႃးတၢင်းၼိူဝ်ၼၵ်း သမ်ႉတၢင်းတႂ်ႈဝဝ်။ ပေႃးႁဝ်းဢမ်ႇၼင်ႈသုင်သုင်ၼႆ ၼင်ႈယူဝ်းယူဝ်းၵူၺ်းၼႆ ၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈ၊ ယူႇယူႇၶႂ်ႈႁၢၵ်ႈတီႈၼႆႈ မၼ်းဢမ်ႇလႆႈ။ ႁဵတ်းႁိုဝ်ၵေႃႈႁဵတ်း ၼင်ႈၽြႃးပဵၼ်ၸဝ်ႈၵေႃႈ ၶိုၼ်းၼင်ႈမိူၼ်ၽြႃးၼႆႉၸဝ်ႈလႃႈ၊ ၼင်ႈယုမ်ႉသိုဝ်ႈသိုဝ်ႈ တင်ႈမၼ်ႈဝႆႉ ၽဵင်ႇတီႈယွၼ်ႇယၢၼ်းၼၼ်ႉၼႃႇ။ ပေႃးႁိုဝ်သၢင်ႇထုၵ်ႇၼႆႉ မၼ်းယူႇတီႈၼႆႈ ႁိုဝ်မႃးယူႇတီႈၼႆႈ ဢီႈႁိုဝ်ၶိုၼ်ႈတၢင်းၼိူဝ်။ ပေႃးပွႆႇမၼ်းၶိုၼ်ႈတၢင်းၼိူဝ်တိၵ်းတိၵ်း ႁူဝ်မဝ်းသင်မႃး ၶႂ်ႈႁၢၵ်ႈဢႃႈ ဢမ်ႇလႆႈ။ ဝေႇတၼႃႇမၼ်းၶိုၼ်ႈတၢင်းၼိူဝ်။ ၼႆႉၶိုဝ်းႁဝ်းတွင်းၵႂႃႇ ပေႃးဝႃႈမၼ်းၸဵပ်း ၸဵပ်းမႃး ဢေႃႈ ႁူဝ်ၵဝ်ပေႉၸဵပ်း ႁူဝ်ၵဝ်ပေႉၸဵပ်း ပဵၼ်တႄႉသင် ႁႃႉလူး ၼင်ႈတြႃးၼႆႉ ႁူဝ်ၸဵပ်း ဢီႈသင်ၼႆႉ ၵွပ်ႈပိူဝ်ႈမၼ်းယင်းတိုၵ်ႉမီးႁူဝ်တိၵ်းတိၵ်းၼၼ်ႉၼႃႇ။ မၼ်းယင်းတိုၵ်ႉမီးႁူဝ်ၵဝ်ႇတိၵ်းတိၵ်းၼၼ်ႉၼႃႇ။ ဢတ်ႉတမၼ်း ႁဵတ်းၵၢၼ်ယူႇတီႈၼၼ်ႈၼၼ်ႉ ႁဝ်းဢမ်ႇတတ်းပဵၼ်ဢၼတ်ႉတၼၼ်ႉၼႃႇ။ ဢေႃႈ တီႈၸဝ်ႈသြႃႇၶဝ်ဝႃႈ ႁူဝ်ၵဝ်ႇဢၼ်ဝႃႈၼႆႉ မၼ်းဢမ်ႇမီး မၼ်းပဵၼ်ဢၼတ်ႉတဝႃႈၼႆ ဢဝ်ဢၼ်ၼႆႉဢုပ်ႇၵပ်းမၼ်းတိၵ်းတိၵ်းဢႃႈ။ ပေႃးမၼ်းပေႃႇမႃးႁူဝ်ၵဝ်ႇ ႁူဝ်ၵဝ်ႇဢမ်ႇမီးဝႃႈ မၼ်းပဵၼ်ဢၼတ်ႉတ။ ပေႃးဝႃႈတိုၵ်ႉမီးႁူဝ်ၵဝ်ႇၼႆႉ ပဵၼ်ဢတ်ႉတယူႇ။ မၼ်းဢမ်ႇၸႂ်ႈႁူဝ်ၵဝ်ႇ ဢၼတ်ႉတ ႁဵတ်းၼႆတိၵ်းတိၵ်းဢႃႈ။ ပေႃးတီႈၼႆႈႁၢႆၵႂႃႇယဝ်ႉၼႆ မႃးတီႈၶႃၵဝ်ၼႆႉ ၶႃၵဝ်ၸဵပ်း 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 ႁူဝ်ၶႃၵဝ်ၼႆႉဢမ်ႇမီးဝႃႈၼႆ။ ပေႃးမီးၶႃၵဝ်ၼႆႉ ယင်းတိုၵ်ႉမီးဢတ်ႉတယူႇဝႃႈ။ ၸဵပ်းၼႆႉမၼ်းမီး မၼ်းပဵၼ်တုၵ်ႉၶဝႃႈၼႆ။ ဢမ်ႇဝႃႈလႆႈ မၼ်းဢမ်ႇမီးၶႃ ဢၼတ်ႉတ။ တေႃႇထိုင်မၼ်းယႂ်ႇၽိုၼ်ႉ မၼ်းပေႃးမီးႁူဝ်မီးၶႃၼၼ်ႉၼႃႇ။ လွၵ်းလၢႆးတႃႇမေးႁဝ်းတေႁဵတ်းၼႃႇ ႁဵတ်းၸိူင်ႉၼႆၵူၺ်း။ တေႃႇထိုင်ပေႃးႁူႉႁၼ်ပွင်ႇဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းတေႁူႉမႃးၸိူင်ႉၼႆ။ ၼႆႉ ၶိုဝ်းမႄႈႁဝ်းမႃးတႄႉၼႆႉၵူၺ်း တူၺ်းၼႆႉၵူၺ်း။ တေႃႇထိုင်ပေႃးႁႂ်ႈပွင်ႇၸႂ်လီလီ ဢေႃႈ မၼ်းဢမ်ႇၸႂ်ႈၵဝ်တႄႉ ၶႂ်ႈမီးၶေႃႈတွပ်ႇၸိူင်ႉၼႆ ပေႃးႁဝ်းၸႅတ်ႈတြႃးထႅင်ႈၵမ်းမႃး ၶိုဝ်းပေႃးႁၼ် ယႃႇပေၵုမ်ႇၵႃႈ ၵမ်းပေႃးၸဵပ်းႁူဝ် ဢိူဝ်ႈ ၸဝ်ႈဝႃႈ ႁူဝ်ၼႆႉ မီးတႄႉႁၢႆယဝ်ႉဝႃႈ၊ ၶႃၼႆႉ မီးတႄႉႁၢႆ မီးတွင်ႉဢဝ်မိူဝ်ႈလဵဝ် ဢမ်ႇလႆႈ။ မၼ်းၸဵပ်းတီႈဢႅဝ် ဢမ်ႇလႆႈၼင်ႇၵဝ်ႇ။ တင်ႈတႄႇႁူဝ် တင်ႈတႄႇမိုဝ်း တင်ႈတႄႇၶႃ ယႃႇပေ မၼ်းမီးသေဢိတ်းၼၼ်ႉၼႃႇ။ ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ် ၸိူဝ်းၼႆႉ ဢႅဝ်ၵဝ် ယႃႇပေ မၼ်းမီး။ ပေႃးဝႃႈမၼ်းမီးယဝ်ႉၼႆ မၼ်းတေပၢႆႈ မၼ်းပေႉလႆႈ တူဝ်ၼႆႉ။ ၵေႃႈၼႆ မၼ်းတေၵႂႃႇတီႈၸႂ်လိုၵ်ႉလိူဝ်ၼၼ်ႉၼႃႇ။ တီႈၶၢတ်ႇဢႃႈ တီႈပုတ်းဢႃႈ တီႈၶၢတ်ႇဢႃႈ လူဝ်ႇယဵၼ်ပေႃးဢမ်ႇလႆႈဢႃႈ ပေႃးတီႈပုတ်းတီႈၶၢတ်ႇယဝ်ႉ သေ ၵမ်းပႃးၶိတ်းၵႂႃႇၼႆ မၼ်းမႄႈႁဝ်းဝႃႈ မႄႈၸဝ်ႈၼၼ်ႉၼႃႇ ဢၼ်ၼၼ်ႉမၼ်းသူင်ႇၸႂ်လီလီယဝ်ႉၼၼ်ႉ မၼ်းမႃးတီႈၸႂ်ႁဝ်းဢႃႈ တူဝ်ၼႆႉမၼ်းယဵၼ်မၼ်းပူၼ်ႉလႆႈယူႇ ၵူၺ်းၵႃႈၸႂ်မၼ်းတေၶၢတ်ႇၼႆ ၵူဝ်ပႅတ်ႈဢႃႈ။ ၵမ်းပႃးၶိတ်းၵႂႃႇၼႆ တေႁဵတ်းႁိုဝ်ၼႆ မၼ်းႁႅင်းပေႃးတၢၼ်ႇၼႆ ၵမ်းလူမ်ႉၵမ်းဢၢႆဝႆႉၼႆ မႃးတီႈၸႂ်ႁဝ်းၼၼ်ႉ ၼၼ်ႉပွင်ႇဝႃႈမၼ်းပူၼ်ႉၼႂ်းတူဝ်တူဝ်ၼၼ်ႉၼႆႉ ႁဝ်းယၢမ်ႈၽိုၵ်းမႃးသေႇသေႇလႄႈ မၼ်းၵေႃႈႁိုဝ် ဢၼ်ဝႃႈတူဝ်ၼႆႉ မၼ်းပေႃးၵႂႃႇၸႂ်တိတ်း မၼ်းၵေႃႈႁိုဝ် ၵူဝ်ဝႃႈမၼ်းပၵ်းၶိတ်းၼႆႉ ၵူဝ်ဝႃႈမၼ်းပုတ်း ၵူဝ်မၼ်းၶၢတ်ႇၼႆႉ မၼ်းမႃးတီႈၼၼ်ႈ မၼ်းမႃးတီႈၸႂ် မၼ်းႁွင်ႉဢသူင်ႇမႃးတီႈၸႂ်ၼႃႇ။ မီးဢၼ်ၼႆႉၼႃႇ တေႁဵတ်းႁႂ်ႈႁဝ်းၵႂႃႇ ထမ်းသၢမ်တူဝ်ၼႆႉၼႃႇ တေႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇ။ ထမ်းသၢမ်တူဝ်ပဵၼ်သင်ၼႃႇ တူဝ် ၸႂ် ၸဵပ်းၼႆႉၼႃႇ ပဵၼ်ထမ်း ၼႆႉၼႃႇ ပဵၼ်ၶိူင်ႈမိုဝ်း တႃႇတေႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇ။ ပေႃးဢမ်ႇမီးဢၼ်ၼႆႉ တေဢဝ်ဢၼ်လႂ်ၵႂႃႇ တေဢဝ်ဢၼ်လႂ်ႁဵတ်း။ ပေႃးဢမ်ႇမီးဢၼ်ၼႆႉ ဢဝ်ဢမ်ႇႁဵတ်းလႆႈၼေႃႈ။ ၽီၵေႃႈဢမ်ႇႁဵတ်းလႆႈ။ ပေႃးဢမ်ႇမီးတုၵ်ႉၶၼႆႉ ဢမ်ႇႁဵတ်းလႆႈ။ ၼႆႉလူး မႄႈႁဝ်းတၢင်းလင် သိူဝ်ႈလႅင်ၼေႃႈ ပဵၼ်ႁိုဝ်ၵေႃႈ။ ယင်းၸဵပ်းလႃႇ။ ႁႃး မၢၵ်ႇၵဝ်ႈ မၢၵ်ႇၵဝ်ႈၸဵပ်းၼေႃႈ။ မၢၵ်ႇၵဝ်ႈမဵဝ်းလဵဝ်ၵူၺ်းဢႃႈ။ ယႃႇပေႁႂ်ႈမၼ်းမၢၵ်ႇၵဝ်ႈဢႃႈ ၵမ်းၼႆႉ။ မၢၵ်ႇၵဝ်ႈၸဵပ်းၼႆႉ မၢၵ်ႇၵဝ်ႈၼႆႉပဵၼ်ဢတ်ႉတ၊ ၸဵပ်းၼႆႉပဵၼ်တုၵ်ႉၶ။ ၶိုဝ်းမႄႈႁဝ်းဝူၼ်ႉၸိူင်ႉၼႆၼႃႇ။ မၢၵ်ႇၵဝ်ႈၼႆႉ ဢမ်ႇမီးဝႃႈ ၸဝ်ႈသြႃႇဝႃႈ မၼ်းဢမ်ႇမီး ဝႃႈၸိူင်ႉၼႆ။ မၢၵ်ႇၵဝ်ႈမၼ်းဢမ်ႇမီး။ မၢၵ်ႇၵဝ်ႈၸဵပ်း ပေႃးမၢၵ်ႇၵဝ်ႈၸဵပ်းၼႆႉ ပဵၼ်ဢတ်ႉတ။ မၢၵ်ႇၵဝ်ႈဢမ်ႇမီး ၸဵပ်းမီး။ ၸဵပ်းၼႆႉ မၼ်းပဵၼ်တုၵ်ႉၶ။ မိူဝ်ႈမၢၵ်ႇၵဝ်ႈမၼ်းၸဵပ်း မိူဝ်ႈမၢၵ်ႇၵဝ်ႈမၼ်းယိမ်ႇ မၼ်းၸဵပ်း မၼ်းသႅပ်ႇ ဢၼ်ၼၼ်ႉ ႁူႉဝႃႈမၼ်းပဵၼ်တုၵ်ႉၶ ၶၢၼ်ၸႂ်တုၵ်ႉၶ ၶၢၼ်ၸႂ်ငုၼ်းငိတ်းယူႇယၢပ်ႇ ၸႂ်ဢမ်ႇလီ ၸႂ်ဢမ်ႇႁၢႆႉ မၼ်းသူင်ႇမႃးတီႈၸႂ်ၼၼ်ႉ။ ဢဝ်ဢၼတ်ႉတ တတ်းပႅတ်ႈတီႈဢၼ်ၸႂ်ၼၼ်ႉၵမ်းလဵဝ်။ ၵွပ်ႈပိူဝ်ႈမၼ်းၸဵပ်း ၸင်ႇလႆႈပဵၼ်တုၵ်ႉၶ၊ ၵွပ်ႈပိူဝ်ႈတုၵ်ႉၶ မၼ်းဢုပ်ႉပိူင်ႇလႆႈ ၸင်ႇလႆႈပဵၼ်ဢၼတ်ႉတ ဝၢင်းတီႈၼႆႈၵမ်းလဵဝ်ၵေႃႈလႆႈ။ ဢမ်ႇၼၼ်ၵေႃႈ ၽိုၵ်းယႃႇပေႁႂ်ႈမၼ်းမီးမၢၵ်ႇၵဝ်ႈ မိူၼ်ၼင်ႇမႄႈႁဝ်းမိူဝ်ႈၸဝ်ႉၼၼ်ႉ။ မၼ်းၸဵပ်းမၼ်းမိူၼ်ၵၼ်ၼၼ်ႉၼႃႇ။ ၵေႃႈ ယိူၼ်ႉဢဝ် ယႃႇပေၽိုၼ်ႉၵမ်းၼႆႉ ၽိုၵ်းဢဝ် ၽိုၼ်ႉလၢႆပွၵ်ႈလႃႇ 2 ၼႃႇတီႇၼႆႉ။ ၵေႃႈ ၸိူင်ႉၼႆ ပေႃးသၢမ်ပွၵ်ႈၼႆႉ ၶတ်းၸႂ်ႁႂ်ႈမၼ်းလႆႈသွင်ပွၵ်ႈ။ တႄႉဝႃႈ တူဝ်ၶိုၼ်ႈတိၵ်းတိၵ်းၼႃႇ လူဝ်ႇလႆႈယွမ်းၼႃႇ။ ပေႃးယၢမ်ႈသၢမ်ပွၵ်ႈၵေႃႈ သွင်ပွၵ်ႈ၊ ၵမ်းၼႆႉ ယိူၼ်ႉယိူၼ်ႉတေႃႇထိုင် မၼ်းလႆႈၼိုင်ႈပွၵ်ႈ၊ တေႃႇထိုင်ယႃႇပေၽိုၼ်ႉၼႆႉ လီတီႈသုတ်း။ ၵမ်းၵူဝ်တႃႇတေၵိူတ်ႇထႅင်ႈ ၼွၼ်းၶူတ်းၶူၺ်ႇဝႆႉ ဢၼ်ၼၼ်ႉ ႁဝ်းယင်းမႃးၼင်ႈတီႈၼႆႈ ဢီးသီးသီးၵူၺ်း 2 ၼႃႇတီႇၵူၺ်း ယင်းဢမ်ႇႁိုင်။ ဢၼ်တီႈမၼ်းယူႇၼႂ်းတွင်ႉၼႆႉ ထူဝ်း ပဵၼ် 8 လိူၼ် 9 လိူၼ် 10 လိူၼ်ၼႆႉ ၵူဝ်ၼၼ်ႉ လီၵူဝ်။ ၼွၼ်းၶူတ်းဝႆႉ ပေႃးမၼ်းတၢႆ တၢႆတင်ႈတႄႇၼၼ်ႉၼႃႇ။ ပေႃးႁဝ်းဝႃႈ ဢူဝ်း ပေႃးဢမ်ႇၼိုင်တူင်ႉတႄႉၼႆႉၼႆႉ ၵမ်းတၢႆၽၢၵ်ႇယဝ်ႉၼႆ ၵမ်းၶၢတ်ႇယဝ်ႉ ဢဵၼ်ၼႆႉ လိူတ်ႈၼႆႉ ပုတ်းမူတ်းယဝ်ႉ ၼိူဝ်ႉၼႆႉ သဵင်ႈမူတ်းယဝ်ႉ တၢၼ်ႇၼႆႉတၢၼ်ႇလိူဝ်။ ပေႃးမၼ်းပဵၼ် တင်ႈတႄႇယူႇၼႂ်းတွင်ႉႁဝ်း မၼ်းပဵၼ်ၼင်ႇၵဝ်ႇ။ ၸႂ်ႁဝ်းသမ်ႉၵူဝ် ၸႂ်ႁဝ်းၶိုၼ်းၼႃႇ၊ ႁဝ်းသမ်ႉၵူဝ်ၽိူဝ်ႉ ႁဝ်းသမ်ႉၵူဝ်ၽီႁဝ်း။ ပႃႇႁဵဝ်ႈၼႆႉ မီးၼႂ်းတွင်ႉႁဝ်းၼႆႉ ပႃႇႁဵဝ်ႈၼႆႉ ၶဝ်ႈဝၼ်းၼိုင်ႈလႆႈလၢႆတူဝ် ဢမ်ႇႁူႉၼႃႇ သူပ်းႁဝ်းၼႆႉ။ ပႃႇႁဵဝ်ႈၼႆႉ ပဵၼ်ၵႃႈပႃႇႁဵဝ်ႈၼႃႇ ၼႂ်းတွင်ႉႁဝ်းၼႆႉ။ ႁဝ်းသမ်ႉၵူဝ်ၽိူဝ်ႉႁဝ်း ၽီႁဝ်းၶိုၼ်းၼႃႇ ဢမ်ႇလႆႈ။ မႄႈႁဝ်းတႄႉ ၽိုၵ်းဢၼ်ၼၼ်ႉ ယႃႇပေမၼ်းမီးမၢၵ်ႇၵဝ်ႈ။ တၢင်ႇမဵဝ်းၵေႃႈ ယႃႇပေႁႂ်ႈမီး။ မိူၼ်ၼင်ႇဝႃႈတီႈမႄႈႁဝ်းမိူဝ်ႈၸဝ်ႉၼၼ်ႉၼႃႇ ၵမ်းၸဵပ်းမၢၵ်ႇၵဝ်ႈမႃး ၵမ်းၼႆႉႁႂ်ႈမီးဢႅဝ် မီးၵူၼ်ႈၼၼ်ႉ ဢမ်ႇလႆႈၼႃႇ ယႃႇပေမၼ်းမီး။ မၼ်းၸႂ်ႈတူဝ်ႁဝ်းၼႆႉ ႁႂ်ႈပွင်ႇၸႂ်ၶေႃႈၵႂၢမ်းၼႆႉလီဝႃႈ မၼ်းၸႂ်ႈတူဝ်ႁဝ်းၼႆႉ မၼ်းလူဝ်ႇမီးသင်ၼၼ်ႉၼႃႇ။ ၵူၺ်းၵႃႈဝႃႈသိုဝ်ႈသိုဝ်ႈၵေႃႈလီယူႇ ပေႃးဢမ်ႇဝႃႈၵေႃႈ ႁဝ်းဢမ်ႇႁူႉ ႁဝ်းၸင်ႇတေလႆႈဝၢင်းသိုဝ်ႈ ႁဝ်းတေဢမ်ႇတတ်းလႆႈ။ ယႃႇပေဢၢႆ ၸဵပ်းလႄႈၵေႃႈ ႁႂ်ႈဝႃႈၸဵပ်းၶႃ ၵေႃႈႁႂ်ႈဝႃႈၶႃ ၼင်ႇႁိုဝ်မၼ်းတေဢမ်ႇမီး ဢၼ်ၼႆႉမၼ်းပဵၼ်ပုၼ်ႈၽွၼ်းတႃႇ ၸဝ်ႈသြႃႇၶဝ် တေသပ်းလႅင်းပၼ်။ ယႃႇပေႁႂ်ႈမၼ်းမီးၼႆၵေႃႈ ႁဝ်းၵေႃႈၽိုၵ်း ယႃႇပေႁႂ်ႈမၼ်းမီး။ ဢၼ်မၼ်းဢမ်ႇမီးၼႆႉ မၼ်းတေပဵၼ်ႁိုဝ် တေပျေႃႇဢမ်ႇပျေႃႇၼႆ။ ပေႃးမၼ်းမီး မၼ်းမီးယူႇတိၵ်းတိၵ်းဢႃႈ။ ပေႃးႁဝ်းၵၢၼ်ႉတီႈၼႆႈၼႆ ၵႂႃႇတီႈလႂ်ၵေႃႈ ၵၢၼ်ႉတိၵ်းတိၵ်းဢႃႈ။ မၼ်းတေဝႃႈၸိုဝ်ႈ မၼ်းတေတႅၵ်ႈဝႆႉ မိူၼ်မႃၶီႈႁဝ်ႈတူဝ်ၼိုင်ႈဝႃႈ ၸဝ်ႈသြႃႇတႅၵ်ႈပၼ် မႃၶီႈႁဝ်ႈ ယူႇတီႈၼႆႈ ၵမ်းမၼ်းၶူမ်ၼႃႇ ၶွင်မၼ်းမီးႁဝ်ႈလူးၼေႃႈ။ ယၢႆႈၶုၵ်းၶုၵ်းၶုၵ်း တီႈမၼ်းၶႅမ်ႉၶၢႆႉၵႂႃႇတၢင်းၼႆႉ ဢၼ်ၼႆႉမၼ်းၶႅမ်ႉၶၢႆႉၵႂႃႇတၢင်းၼႆႉ ၼႆႉမၼ်းၶႅမ်ႉၶၢႆႉၵႂႃႇတၢင်းၼႆႉ။ တီႈတႄႉတူဝ်မၼ်းပဵၼ်ႁဝ်ႈ မၼ်းဢမ်ႇႁူႉ မၼ်းၵေႃႈထၢင်ႇဝႃႈ တီႈမၼ်း မၼ်းလီ မၼ်းၶႅမ်ႉ ဢၢႆႈပဵၼ် ပဵၼ်ၼင်ႇၼၼ်ၼႃႇ။ ႁိုဝ်ပေႉႁိုဝ်လႆႈ ပေႃးႁဝ်းၵၢၼ်ႉ ၵၢၼ်ႉၼႆႉတီႈဢႃႈ တြႃးၼႆႉ ဢၼ်ၼႆႉတႄႉ ႁဝ်းတေလႆႈၶုမ်းမၼ်းၼႃႇ 2 ၼႃႇတီႇ ၶုမ်း။ ပေႃးဝႃႈ ႁဝ်းၶဝ်ႈမၢင်ပွၵ်ႈမၢင်လႂ် တီႈႁဝ်းယၢမ်ႈၶဝ်ႈမႃးၼႆႉ ဢဝ်ၸႂ်ႁဝ်းဝႃႈၼၼ်ႉၼႃႇၼေႃႈ။ ၸႂ်ယူႇ ဢမ်ႇတူၺ်း ႁႃႈၸဵတ်းသွၵ်ႇ ႁူၵ်းသွၵ်ႇ တူၺ်းသၢမ်သွၵ်ႇ ဢမ်ႇတူၺ်းၼႃႈၵၼ်ယူႇသေတႃႉၵေႃႈ ဢဝ်သတိမၢတ်ႈမၢႆယူႇသေတႃႉၵေႃႈ ၶႂ်ႈၵိၼ်သင်ၵေႃႈ ပိူၼ်ႈမႃးသူင်ႇထိုင်တီႈၵေႃႈ ပျေႃႇၼႃႇ ပျေႃႇတႄႉၵေႃႈ ၵေႃႈၼႆ ပေႃးထိုင်ၶိင်ႇၼင်ႈတြႃးမႃးၵေႃႈ ၶဝ်ႈၵႂႃႇၼႂ်းႁွင်ႈႁင်းၵူၺ်း ၼင်ႈၵႃႈႁိုဝ်ၵေႃႈဢမ်ႇႁူႉ ႁဵတ်းၸိူင်ႉႁိုဝ်ႁဝ်းၵေႃႈဢမ်ႇႁူႉၼၼ်ႉၼႃႇ။ မၼ်းလႆႈဢုပ်ႉပိူင်ႇ မိူၼ်ၼင်ႇမီးတူဝ်ဝၢင်းၶပ်းဢႃႈၼေႃႈ။ ဢဝ်ၸႂ်ႁဝ်းဝႃႈၼၼ်ႉၼႃႇ မိူဝ်ႈၵႆႉၵေႃႈႁဵတ်းၼမ် မိူဝ်ႈၵႆႉၵေႃႈၼွၼ်းပႅတ်ႈၵေႃႈယဝ်ႉၼၼ်ႉ။ ၶႂ်ႈၽၢႆႇသင်ၸဵင်ႇၵေႃႈၽၢႆႇ ၶႂ်ႈၼွၼ်းၵေႃႈၼွၼ်းၼႆ ၶႂ်ႈၼင်ႈၵေႃႈၼင်ႈၼႆ။ ပေႃးဝႃႈမၼ်းလႆႈတႄႉ မၼ်းလူဝ်ႇၼၼ်ႉၼႆဝႃႈ ပူၼ်ႉတုၵ်ႉၶၵၼ်မူတ်းၼႆဝႃႈ မၼ်းလႆႈၼၼ်ႉ ဢဝ်ၸႂ်ႁဝ်းဝႃႈၼၼ်ႉ ႁဵတ်းၵႃႈၸိုဝ်ႈမၼ်းၵႄႈ။ ဢၼ်ၼႆႉႁဝ်းမၼ်းဢမ်ႇလႆႈ တေလႆႈဢဝ်ၸႂ်ႁဝ်းဝႃႈတႄႉ ဢမ်ႇလႆႈ တေလႆႈၽိုၵ်းဝႆႉၼႃႇ။ ဢၼ်ၼႆႉလူး မႄႈဢွၵ်ႇတၢင်းလင်ၼႆႉလူး ႁၼ်ယင်းၽွင်ႈ ပိူၼ်ႈ ႁႃး ႁၼ်ၸဵပ်း ၸဵပ်းတီႈလႂ်။ ၸဵပ်းပဵၼ်ၽၢၵ်ႇၼေႃႈ ပဵၼ်ၶႅင်ႈပဵၼ်ၽၢၵ်ႇၼေႃႈ။ ဢေႃႈ တင်းမူတ်းၼေႃႈ။ ဢၼ်ၼႆႉၵေႃႈ ၽိုၵ်း ယႃႇပေမၼ်းမီးၶႃ ယႃႇပေမၼ်းမီးဢႅဝ် ယႃႇပေမီးၵဝ်ႉၶႃပၢႆတိၼ်ၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီးဢႅဝ် မီးၶႃ မီးတိၼ်ယူႇၵေႃႈ ၸဵပ်းယူႇတိၵ်းတိၵ်းၼၼ်ႉၼႃႇ။ ၽိုၵ်း ယႃႇပေမၼ်းမီးဢႃႈ။ ဢၼ်မၼ်းၸဵပ်း ႁွင်ႉဝႃႈ ၶႃၸဵပ်း ၶႃဢမ်ႇမီး၊ တိၼ်ၸဵပ်း တိၼ်ဢမ်ႇမီး၊ ၵဝ်ႉၶႃၸဵပ်း ၵဝ်ႉၶႃၼၼ်ႉဢမ်ႇမီး။ ၸဵပ်းပဵၼ်သင်၊ ၸဵပ်းပဵၼ်တုၵ်ႉၶ။ တုၵ်ႉၶပဵၼ်သင်၊ တုၵ်ႉၶၼႆႉ ၸွင်ႇမၼ်းဝႃႈလႆႈ ဢုပ်ႉပိူင်ႇလႆႈယူႇႁိုဝ်။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ။ ပေႃးဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်။ ၼႆႉ ၶိုဝ်းမႄႈႁဝ်းဝူၼ်ႉၼင်ႇၼႆ ႁဵတ်းၸိူင်ႉၼႆ တိၵ်းတိၵ်း တေႃႇထိုင် ယႃႇပေမၼ်းမီးၼၼ်ႉၼႃႇ။ ပေႃးဝႃႈမၼ်းမီးယဝ်ႉၵေႃႈ ၶႅမ်ႉဢႃႈ။ မၼ်းလၢင်ႉပၼ်ႁဝ်းတိၵ်းတိၵ်းဢၼ်ၼၼ်ႉ၊ မၼ်းလၢင်ႉ မၼ်းသုၵ်ႈ မၼ်းသီပၼ်ႁဝ်းတိၵ်းတိၵ်း။ တြႃးၼႆႉ ၵွပ်ႈပိူဝ်ႈဝႃႈ မၢင်ပွၵ်ႈၵေႃႈ မၼ်းၵဵဝ်ႇၵပ်း တၢင်းၸႂ်ႁဝ်း တၢင်းသူပ်းႁဝ်း တၢင်းတူဝ်ႁဝ်း၊ လွင်ႈၵိၼ်ႁဝ်းလႄႈသင်၊ လွင်ႈၸႂ်ႁဝ်းလႄႈသင်၊ လွင်ႈတူဝ်ႁဝ်းလႄႈသင်။ မၼ်းၵေႃႈမိူၼ်ၼင်ႇ ႁဝ်းယူႇႁေႃယူႇႁိူၼ်း မိူၼ်ၼင်ႇႁဝ်းယူႇၸွမ်းၵိလေႇသႃႇ မိူၼ်ၼင်ႇပႃတီႈမၼ်းယူႇၼႂ်းၼမ်ႉၵေႃႈ မၼ်းၵေႃႈလုၺ်းၵႂႃႇတီႈလႂ်ၵေႃႈလႆႈ။ ပေႃးႁဝ်းမႃးႁဵတ်းတြႃး မၼ်းမိူၼ်ၼင်ႇပႃယူႇတၢင်းၼိူဝ်ၼႃႇ မၼ်းၸၢင်ႈလုၺ်းၵႂႃႇတၢင်းလႂ်ဢႃႈ။ ၵိလေႇသႃႇမၼ်းၵေႃႈ ဝဝ်ဝၢင်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ယေႃးၵႃႇတၢင်းၶႆႈတၢင်းပဵၼ်ႁဝ်းၼႆႉ မၼ်းမိူၼ်ၼင်ႇယႂ်းၵုင်ႇၵၢဝ်ၼႆႉ မၼ်းၵႂႃႇၸူႉဝႆႉတိၵ်းတိၵ်းဢႃႈ။ ဝေႇတၼႃႇႁဝ်းၼႆႉ ႁဝ်းၵိၼ်ယၢင်ႇၶဝ်ႈၵႂႃႇ ၵႃႈပၢၼ်ၽွင်းယၢမ်းလဵဝ် ၽႅၼ်ႉႁၢႆႉ ႁႃလႃႈတၢင်းၵိၼ် ပိူၼ်ႈသႂ်ႇယွၵ်ႇသႂ်ႇယႃတိၵ်းတိၵ်းလူး။ ပေႃးဝႃႈၵူၼ်းထဝ်ႈၵိၼ်ၵႂႃႇၵေႃႈ ၸဵဝ်းတၢႆ။ ဢၼ်မၼ်းၸဵဝ်းတၢႆၵေႃႈ ပိူဝ်ႈသင်လႄႈၸဵဝ်းတၢႆ၊ မၼ်းယႃၵေႃႈတၢႆၼၼ်ႉၼႃႇ။ ပေႃးဢမ်ႇၸဵဝ်းတၢႆ ႁႂ်ႈယေႃးၵႃႇၼမ်၊ ႁဵတ်းသင်လႄႈယေႃးၵႃႇၼမ်ဢႃႈ၊ ယႃတိၵ်းတိၵ်းၼၼ်ႉၼႃႇ။ ပိူၼ်ႈဝႃႈယႃၼႆႉလီၵေႃႈ ၵႂႃႇသိုဝ်ႉမႃးၵိၼ်၊ ပိူၼ်ႈဝႃႈယႃၼႃႈလီၵေႃႈ ၵႂႃႇသိုဝ်ႉမႃးၵိၼ်။ ပေႃးၵိၼ်ၵိၼ်ယဝ်ႉၼႆ ယေႃးၵႃႇမၼ်းပေႃႇမႃးလၢႆမဵဝ်းၵမ်းၼႆႉ။ ပဵၼ်ႁူင်းၶဝ်ႈ ပဵၼ်ဢသႃႇဢဵင်ႇဝႃႈ ပဵၼ်ၼလူင်းယေႃးၵႃႇဝႃႈ ၸိူင်ႉၼႆ မၼ်းမႅၼ်ႈမဵဝ်းၼိုင်ႈ သမ်ႉၵႂႃႇတိူဝ်ႉမဵဝ်းၼိုင်ႈၼၼ်ႉၼႃႇ။ ၵိၼ်ပဵၼ်မၢၵ်ႇၵႅဝ်ႈဝႃႈ ၸိူင်ႉၼႆ ပေႃႇမႃးထႅင်ႈ ယေႃးၵႃႇၵေႃႈ ၼမ်ၶိုၼ်ႈၼိတ်းၼိုင်ႈ။ ၵေႃႈၼႆ ပေႃးလုၵ်ႈဢွၼ်ႇၵိၼ်ၼႆႁႃႉ ပဵၼ်သင် ၸဵဝ်းယႂ်ႇ။ လုၵ်ႈဢွၼ်ႇၶၢဝ်းယၢမ်းလဵဝ်ၼႆႉ ယႂ်ႇဝႆႉၼႃႇၼေႃႈ၊ 11 12 ၵေႃႈ 13 ၵေႃႈ ပေႃးၶႂ်ႈပဵၼ်မၢဝ်ႇပဵၼ်သၢဝ်ၼႃႇ။ ၵူႈပွၵ်ႈပွၵ်ႈတႄႉ ပေႃးဢမ်ႇၸႂ်ႈ 18 17 18 ၼၼ်ႉ ပႆႇပဵၼ်မၢဝ်ႇပဵၼ်သၢဝ်ၵၼ်လူး။ မိူဝ်ႈလဵဝ်ၼႆႉ ဝႆးၼႃႇ၊ တူဝ်တႄႉယႂ်ႇ ၸႂ်မၼ်းယႂ်ႇၼၼ်ႉ။ ၼႆႉၵေႃႈ ၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၸႂ်၊ ဢႃႇႁႃႇရတၢင်းသူပ်း၊ ဢႃႇႁႃႇရတၢင်းတူဝ်။ ထိုင်ဝၢၼ်ႈမိူင်းမၼ်းၶိုၼ်ႈယႂ်ႇသေတႃႉၼႆၵေႃႈ ၸႂ်မၼ်း မၼ်းၶိုၼ်ႈယႂ်ႇၼၼ်ႉၼႃႇ ၵူၼ်းႁဝ်း။ မၼ်းၶိုၼ်ႈယႂ်ႇတၢင်းႁၢင်ႈတၢင်းသင်ၵူၺ်း၊ ၵူၺ်းၵႃႈ ၸႂ်ၼႆႉ တူၵ်းယူႇတိၵ်းတိၵ်း။ ဝၢၼ်ႈမိူင်းယႂ်ႇၶိုၼ်ႈၵေႃႈ ၸႂ်ၼႆႉ တၢမ်ႇၶႃႈၼၼ်ႉၼႃႇ။ ၸႂ်ႈဝႃႈ ပိူၼ်ႈယူႇလီၵိၼ် ပိူၼ်ႈမီးလူတ်ႉမီးၵႃး မီးႁိူၼ်းပဵၼ် 10 ၸၼ်ႉ 100 ၸၼ်ႉ 1000 ၸၼ်ႉ ပိူၼ်ႈယူႇပျေႃႇယူႇမူၼ်ႈၼႃႇ။ ၼႆႉ မၼ်းပျေႃႇတၢင်းၼွၵ်ႈ ၵူၺ်းတၢင်းၼႂ်းၼႆႉ မၼ်းပဵၼ်တုၵ်ႉၶမူတ်းၼၼ်ႉၼႃႇ။ ၸႂ်မၼ်း မၼ်းၸရိူၼ်း ၸႂ်မၼ်းၶိုၼ်ႈယႂ်ႇ၊ တၢင်းၼွၵ်ႈတႄႉ ၶိုၼ်ႈယႂ်ႇယူႇ။ ၼႆႉ တီႈဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ၽိုၵ်းၸႂ်ၵမ်းလဵဝ်ၼၼ်ႉ။ မီးယၢင်ႇၶႂ်ႈထၢမ်ၼၼ်ႉလႃႇ။ ပေႃးဝႃႈႁဝ်းၸိုတ်ႈမႃး ႁၼ်မႃးၼႆ မၼ်းမိူဝ်ႈမၢင်ႁူၵ်းပွၵ်ႈၶွင်ႁဝ်း မၢတ်ႈယူႇလႅၼ်တီႈၼိုင်ႈ ၸဝ်ႈသြႃႇ။ ပဵၼ်ႁိုဝ်။ ႁဝ်းပိူၼ်ႈမႃးၵႂႃႇႁေႃး ဝႃႈၵႂႃႇႁေႃး ႁဝ်း မၼ်းမီးဢၼ်ယုပ်ႈယွမ်းႁၢင်ႈ ဢဝ်ၵေႃႈဝူၼ်ႉဝႃႈ ႁဝ်းႁဵတ်းလႅၼ်တီႈၼိုင်ႈ တတ်းလႅၼ်တီႈၼိုင်ႈ ႁဝ်းဝူၼ်ႉဝႃႈ ယူႇၵၢင်ၵၢင်ၵူၺ်း။ ဢၼ်မၼ်းႁႅင်းၵႃႈႁိုဝ်လီၶႃႈၼၼ်ႉ ဢၼတ်ႉတ ၸိုတ်ႉ ဢၼတ်ႉတ ၸိုတ်ႉ ဢၼတ်ႉတ ၸိုတ်ႉ ၶႅၼ်းလီဢႃႈ။ ၶိုဝ်းမၼ်းၸိုတ်ႉၶိုၼ်ႈတိၵ်းတိၵ်းဢႃႈ တေႃႇထိုင်ပေႃးၶၢတ်ႇၽုပ်ႉၼႆၵေႃႈ မၼ်းၼႆႉ ၼၼ်ႉမၼ်းသူင်ႇဢႃႈ။ ပေႃးဝႃႈ ဢၼတ်ႉတသမ်ႉဢွၼ်ႇ ဢၼတ်ႉတသမ်ႉလဵၵ်ႉ ဢၼတ်ႉတသမ်ႉဢွၼ်ႇ မၼ်းလႆႈလွင်ႈ ယႃႇပေၵႂႃႇၸူမ်းၼၼ်ႉ မၼ်းလွၵ်ႇဢႃႈၼႃႇ ယွၵ်ႇႁဝ်းဢႃႈ။ ဢၼတ်ႉတ ဢၼတ်ႉတ ဢသင် ယႂ်ႇယႂ်ႇ လဵၵ်ႉၵႂႃႇ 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 လဵၵ်ႉၵႂႃႇၼၼ်ႉၼႃႇ ဢၼ်ၼၼ်ႉမၼ်းယွၵ်ႇႁဝ်းဢႃႈ။ ပေႃးဝႃႈၸဵပ်းမႃးတီႈလင်ၵေႃႈ ဢဝ်ဢၼတ်ႉတတတ်းတိၵ်းတိၵ်းၼႃႇ။ ၸဵပ်းတီႈလႂ်ၵေႃႈယဝ်ႉဢႃႈ ယႃႇပေၵႂႃႇၸွမ်းတီႈဢၼ်မၼ်းၸဵပ်းၼၼ်ႉ၊ ယႃႇပေၵႂႃႇတတ်းတီႈဢၼ်တူဝ်ၸဵပ်း၊ တတ်းတီႈၸႂ်ႁူႉၸဵပ်း။ ၸဵပ်းမၼ်းမီးတီႈၼႆႈၼေႃႈ၊ ၶိုဝ်းယူႇၵၢင်ၵၢင်ႁႂ်ႈတတ်းလႆႈလႄႈ၊ ယႃႇပေၵႂႃႇဝႃႈၶႃၸဵပ်းၼၼ်ႉ။ ပေႃးၵႂႃႇတူၺ်းမၼ်းၸမ်ၸမ် မၼ်းတေဝႃႈၶႃလႆႈလႄႈၵမ်းၼႆႉ။ ပေႃးဢမ်ႇတူၺ်းမၼ်းၼႆၵေႃႈ ၸဵပ်းၵေႃႈ မၼ်းႁဵတ်းၵၢၼ်မၼ်းယူႇ၊ ႁဝ်းၵေႃႈမီးပုၼ်ႈၽွၼ်းဢွၵ်ႇၵႂႃႇတၢင်းၼႃႈၵူၺ်း။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶ၊ ဢၼ်ႁၼ်ၸဵပ်းၼႆႉ ပဵၼ်ရုပ်ႈၶၼ်ႇထႃႇ။ တူၺ်းတီႈၸႂ်ႁူႉၸဵပ်း၊ ဢၼ်ႁူႉၸဵပ်းၼႆႉ ပဵၼ်ၼၢမ်ႇၶၼ်ႇထႃႇ။ တူၺ်းတီႈဢၼ်ႁူႉမၼ်းၼၼ်ႉၼႃႇ၊ ႁူႉဝႃႈမၼ်းၸဵပ်း ႁူႉဝႃႈမၼ်းတုၵ်ႉၶၼၼ်ႉၼႃႇ။ ဢဝ်ဢၼ်မၼ်းၸဵပ်းၼႆႉ မၼ်းတုၵ်ႉၶၼေႃႈ၊ ဢၼ်တုၵ်ႉၶၼႆႉ မၼ်းမီးတီႈၼႆႈ၊ မၼ်းမီးတီႈဢၼ်ႁူႉၼႆႉ၊ မၼ်းမီးတီႈၸႂ်ႁဝ်းဢေႃႈ။ မိူဝ်ႈမၼ်းၸဵပ်းၼႆႉ မၼ်းတုၵ်ႉၶဢေႃႈ၊ ၸႂ်ႁဝ်းတုၵ်ႉၶ။ ဢေႃႈ တုၵ်ႉၶၶၢၼ်ၸႂ်ၼႃႇ ငုတ်းငိတ်းၼႃႇ ၸႂ်ဢမ်ႇလီသေဢိတ်းဢႃႈ။ ဢၼ်တီႈဝႃႈၸႂ်ဢမ်ႇလီၼၼ်ႉၼႃႇ တတ်းတီႈၼၼ်ႈၵမ်းလဵဝ်ဢႃႈ၊ တတ်းတီႈဢၼ်ဝႃႈၸႂ်တုၵ်ႉၶၼၼ်ႉ တတ်းတီႈၼၼ်ႈ။ ပေႃးတတ်းတီႈၼၼ်ႈၵေႃႈ မၼ်းၵေႃႈၵၢၼ်မၼ်းၵူၺ်း။ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ၼင်ႇၵဝ်ႇၸဵပ်းၵေႃႈ မၼ်းၵေႃႈႁဵတ်းၵၢၼ်ၵႂႃႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းၵႂႃႇတူၺ်းမၼ်း မိူၼ်ႁဝ်းၵႂႃႇပၼ်ႁႅင်းမၼ်းၼႃႇ၊ ၵႃႈႁိုဝ်ၵေႃႈ ဢမ်ႇသုတ်းတီႈပွၵ်ႈ ပေႃးၵႂႃႇတူၺ်းမၼ်း။ ပေႃးဢမ်ႇတူၺ်းမၼ်းၵေႃႈ မၼ်းၵေႃႈႁဵတ်းၵၢၼ်မၼ်း ႁဝ်းၵေႃႈႁဵတ်းၵၢၼ်ႁဝ်း။ ဢၼ်ၸဵပ်းၼႆႉ မၼ်း ပေႃးဝႃႈ ၶိုဝ်းမၼ်းတႅၵ်ႇၼႆႉ မၼ်းမိူၼ်ၼင်ႇ ၵႃးလမ်းၼိုင်ႈ၊ ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႃႇမႄႈ၊ ၼမ်ႉမၼ်းၵႃး။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၵႂႃႇလႆႈ။ ၵႃးၼႆႉ မိူၼ်ယၢင်ႇၼႃႇ၊ ၵႃးၼႆႉ မိူၼ်တူဝ်ႁဝ်းဢေႃႈ။ တေလႆႈဝႆႉမိူၼ်ၼင်ႇၵူၼ်းႁေႃႈမၼ်းၼႃႇ ၵႂႃႇတိၵ်းတိၵ်းဢႃႈ။ ပေႃးယၢမ်းမိူဝ်ႈ ပေႃးဝႃႈ ၽြႃးပဵၼ်ၸဝ်ႈဝႃႈတႄႉ တႅၵ်ႈမိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႃႇ၊ ၶွၼ်ႇၼိုင်ႈယႅပ်ႉၸိူၵ်ႈ ၶွၼ်ႇၼိုင်ႈယႅပ်ႉၶွၼ်ႉၼိုင်ႈ။ ပေႃးမၼ်းတေၵိုတ်းတေလိုဝ်ႈ ၵိၼ်ၼမ်ႉၵိၼ်ယႃ ၽတ်းတိၵ်းတိၵ်းဢေႃႈ။ ဝူဝ်းၼႆႉ ၶႂ်ႈပၼ်ၵိၼ်တၢၼ်ႇႁိုဝ်ၵေႃႈယဝ်ႉ တၢင်းသိုဝ်ႈၵိူဝ်ၵေႃႈ မၼ်းၵိုတ်းတိၵ်းတိၵ်းဢေႃႈ ပေႃးဢမ်ႇထိင်းမၼ်း။ ပေႃးမၼ်းႁၼ်ယိူဝ်ႈႁၼ်ၼမ်ႉ ၶႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ၼႆႉတေလႆႈၽတ်းတိၵ်းတိၵ်းဢႃႈ၊ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဢႃႈ။ ႁဝ်းယိူင်းဢၢၼ်းဝႃႈ ႁဝ်းတေလုၵ်ႉတီႈၼႆႈၵႂႃႇၵၢတ်ႇၵူႇလႄႈသင်၊ ယိူင်းဢၢၼ်းဝႃႈ တေလုၵ်ႉတီႈၼႆႈၵႂႃႇတီႈႁူဝ်တႅၼ်းလႄႈသင်၊ လုၵ်ႉႁူဝ်တႅၼ်းမႃးတီႈၵျွင်းၼၼ်ႉလႄႈသင်၊ ယႃႇပေၵိုတ်းၸွမ်းတၢင်း။ မိူဝ်ႈႁဝ်းတေၶီႇလေႃႉဝူဝ်းမႃးၼႆႉ ႁဝ်းဝႃႈ ၵႃးတီႈႁဝ်းဢမ်ႇဝႃႈတိူဝ်ႉ ႁဝ်းတေၶီႇလေႃႉဝူဝ်းမႃး ႁဝ်းၵေႃႈပၼ်မၼ်းၵိၼ်ယႃႈလီလီ ပၼ်ၵိၼ်ၼမ်ႉလီလီ ႁဝ်းႁူႉဝႃႈ ပေႃးဝႃႈမွၵ်ႈတီႈႁူဝ်တႅၼ်းမႃးတီႈၼႆႈတႄႉ ႁဝ်းပၼ်မၼ်းၵိၼ်ဢိမ်ႇယဝ်ႉ မၼ်းဢမ်ႇၸမ်ပဵၼ်တွင်ႈပၼ်ၸွမ်းတၢင်းဢႃႈၼႆ ၸႂ်တေဝႃႈမၼ်း ပၼ်မၼ်းၵိၼ်ဢိမ်ႇယဝ်ႉၵေႃႈ ၵေႃႈၼႆ ပေႃးမၼ်းႁႃတီႈတိုဝ်ႉၵိၼ်ၼေႃႈ ၽၢတ်ႇဢႃႈ။ မိူဝ်ႈလႆႈၵိၼ်ဢိမ်ႇယဝ်ႉ ၽၢတ်ႇတိၵ်းတိၵ်းဢႃႈ။ ဝႆႉမိူၼ်ၼင်ႇၵူၼ်းႁေႃႈမႃးတိၵ်းတိၵ်းဢႃႈ။ ပေႃးႁဝ်းၵႂႃႇၸွမ်းၸႂ်ဝူဝ်းၵေႃႈ မၼ်းဢမ်ႇလႆႈ။ ၸွမ်းၸႂ်ဝႃႈ ဢေႃႈ မၼ်းပဵၼ်ၶႃၵဝ် မိုဝ်းၵဝ် ၽိုၼ်ႉၼႆႉ တူင်ႉၼႆႉ ပၢၵ်ႇၶိတ်ႉထိုင်ဢီႈပွၵ်ႈဢႃႈ။ ဢၼ်ၼၼ်ႉပွင်ႇဝႃႈ ၸွမ်းၸႂ်ဝူဝ်း ဢဝ်ၸႂ်ဝူဝ်းဝႃႈဢႃႈ။ ပေႃးဢဝ်ၸႂ်ဝူဝ်းဝႃႈတႄႉ ယဝ်ႉၵၢၼ်ဢႃႈ။ ပႂ်ႉမၼ်းတင်းဝၼ်းၵေႃႈ မၼ်းၵႂႃႇ မၼ်းမႃးႁွတ်ႈ။ ပေႃးဢိမ်ႇႁႄပွၵ်ႈ ပေႃးဢိမ်ႇႁႄပွၵ်ႈ ၶိုၼ်းတၢင်းလင်ၼႆႉ တီႈမၼ်းမႃးႁွတ်ႈတီႈၵမ်ႇမထၢၼ်းၼႆႉလႄႈ ပေႃးဢဝ်ၸႂ်ဝူဝ်းဝႃႈတႄႉ ဢမ်ႇလႆႈ တေလႆႈၶတ်းမၼ်းၼႆႉ။ တီႈၽြႃးပဵၼ်ၸဝ်ႈဝႃႈ ထိင်းၸိူၵ်ႈလီလီၼႃႇ ယၢပ်ႇၶွၼ်ႉလီလီၼႃႇ ၽၢတ်ႇတိၵ်းတိၵ်းၼၼ်ႉၼႃႇ။ ၼႆႉ ပေႃးႁဝ်းဢဝ်ၸႂ်ဝူဝ်းဝႃႈ ၵေႃႈၼႆ ပေႃးႁဝ်းဢဝ်သတိမၢတ်ႈမၢႆတွင်း သမ်ႉမိူၼ်မၢၵ်ႇလေႃႉဝူဝ်း ႁၼ်ယဝ်ႉ ႁူႉယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ မၢတ်ႈမၢႆၼႃႇ။ ပေႃးႁဝ်းယၢမ်ႈႁဵတ်းမႃးၼိူဝ်ႁိုင်ၼႆႉ ႁဝ်းၸင်ႇဢဝ်မႃးၸႂ်ႉ။ ႁဝ်းႁဵတ်းၸိူင်ႉဢဝ်လၢႆးတိူဝ်ႉၵေႃႈလူး ဢၼတ်ႉတၵေႃႈ မၼ်းယင်းၸဵပ်းယူႇၼၼ်ႉၼႃႇ။ ဢမ်ႇၸၢင်ႈႁဵတ်းၸိူင်ႉဢဝ်ၼႆႉၵဝ်မႃး ၵူႈပွၵ်ႈပွၵ်ႈၼႆႉ ၵဝ်ဝူၼ်ႉဢၼ်ၼႆႉၼႆႉ ၵဝ်ၵေႃႈယူႇလႆႈယူႇလူး။ ဢေႃႈ ၸဵပ်းယဝ်ႉ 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 ၸဵပ်း ဢေႃႈ ၵႅၼ်ႇယဝ်ႉ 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 ၼႆႉ မၼ်းမၢၵ်ႇလေႃႉဝူဝ်း ၵိၼ်ၸွမ်းၵူၼ်ႈဝူဝ်းဢႃႈ။ ၵႂႃႇတီႈထၢင်ႇဝႃႈ မၼ်းတေၵႂႃႇလူမ်လူမ် ၸႂ်ႈၵႂႃႇတူၵ်းၶုပ်း ၶိုၵ်ႉလိူၵ်ႉၶိုၵ်ႉၼႆ ၵွႆ ၵၢၼ်ပႅတ်ႈယဝ်ႉ ၵမ်းၼၼ်ႉ မၼ်းလႆႈဝႃႈ ပေႃးၸွမ်းၸႂ်ဝူဝ်းၵေႃႈ ႁဝ်းၶႂ်ႈၶၢႆႉယၢႆႉၶၢႆႉတိၵ်းတိၵ်း။ ပေႃးႁဝ်းၸွမ်းၸႂ်မၢၵ်ႇလေႃႉဝူဝ်းၵေႃႈ ၸဝ်ႈမၼ်းတေဢဝ်ၵႂႃႇလႂ်ၵေႃႈဢမ်ႇႁူႉ၊ တေလႆႈဝႆႉမိူၼ်ၼင်ႇၵူၼ်းႁေႃႈလေႃႉ ယၢပ်ႇၶွၼ်ႉ ဢၼတ်ႉတ ၸၢၼ်ၸိူၵ်ႈ သမ်ႇမႃႇတိတ်ႉထိ တူၺ်းလီလီ မၼ်းၸႂ်ႈတီႈယူႇ တီႈၵိုတ်းတီႈလိုဝ်ႈမႃးတိူဝ်ႉ တိုတ်ႉၸိူင်ႉဝႆႉၶဵင်ႈၶဵင်ႈ။ ပေႃးမၼ်းၶႂ်ႈၵႂႃႇၽၢတ်ႇတိၵ်းတိၵ်း ပေႃးတၢင်းၵူၺ်ႉၼႆႉ ၶႂ်ႈၼႃႇဢိတ်းၼိုင်ႈဢေႃႈ။ တၢင်းၵူၺ်ႉမႃးၼႆႉၼႆႉ တေလႆႈတိုတ်ႉပၼ်ႁႅင်းႁႅင်း မီးႁႅင်းလီလီ ၽၢတ်ႇပၼ်ဢေႃႈ။ ဢၼ်ၼႃႇလႄႈၼၼ်ႉ သမ်ႉပေႃးႁၼ်ၵူႈမၼ်းဢေႃႈ။ ၵူႈမၼ်းၵေႃႈမႃးတၢင်းပုၼ်ႉ ပေႃးႁဝ်းမီးဝူဝ်းတူဝ်ပူႇၼႆႉ မၼ်းတိုၵ်ႉႁၼ်တူဝ်မႄႈၼႆႉ မၼ်းၶႂ်ႈၵႂႃႇဢဝ်ဢႃႈ။ လိတ်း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  တႄႉၽၢတ်ႇတိၵ်းတိၵ်းဢေႃႈ။ တေႃႇထိုင်မၼ်းပေႃးပူၼ်ႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉဝႃႈ မၼ်းၵႂႃႇဢဝ် ဢမ်ႇၸၢင်ႈဢဝ်ၶိုၼ်း မိူဝ်းၵေႃႈမိူဝ်းၸွမ်းၸဝ်ႈမၼ်းၼႆလႄႈၼႆႉ တၢၼ်ႇၼၼ်ႉၼႃႇ ဢတ်ႉတၼႆႉ တေႃႇထိုင်မႃးႁွတ်ႈယဝ်ႉၵေႃႈ သၢဝ်ၼႃႇ ဢၼ်လႆႈ ဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ဢေႃႈ ၵဝ်ၵေႃႈယိူၼ်ႉလႆႈမႃးယဝ်ႉဢႃႈ။ ဢၼ်ဝႃႈတြႃးပဵၼ်ႁိုဝ် ဝႃႈၼိပ်ႉပၢၼ်ႇပဵၼ်ႁိုဝ် ဢတ်ႉတၵွႆဢမ်ႇၵွႆတွၼ်ႈ ဢၼ်ၼၼ်ႉဢယေးယႂ်ႇ။ ႁဝ်းႁဵတ်းတြႃး ႁဝ်းၼင်ႈတြႃးၼႆႉ ႁဝ်းဢၼ်ဢယေးယႂ်ႇမၼ်းတႄႉ ႁဝ်းယႃႇပေၽိုၼ်ႉ ႁႂ်ႈမၼ်းႁၼ်တူဝ်ၵဝ်ၸႂ်ၵဝ်လီလီ ၵဝ်ဢမ်ႇၵၢၼ်ႉၼၼ်ႉၼႃႇ မႃးသေႇသေႇ ႁွတ်ႈထိုင်သေႇသေႇ ၼၼ်ႉပွင်ႇဝႃႈ ဢမ်ႇသုမ်းဢလၢင်း လႆႈဢလၢင်းယူႇတိၵ်းတိၵ်းၼၼ်ႉယူႇၼင်ႇၵဝ်ႇ လႆႈၸိူဝ်ႉလႆႈၽၼ်းလီလီၼၼ်ႉ။ ၵမ်းၼႆႉ ပေႃးမႃးၼင်ႈ ယိင်ႈယူႇယိင်ႈထွႆ ယိင်ႈယူႇယိင်ႈၽိုၼ်ႉ ထၢင်ႇဝႃႈ သၢမ်ပွၵ်ႈ ဢမ်ႇၵႃး ၶႂ်ႈႁႆႈ ႁႃႈပွၵ်ႈ 10 ပွၵ်ႈၼႆ ၵွႆၶီႈမၼ်းၼႃႇ သုမ်းဢလၢင်းၼႃႇ။ တူဝ်ၵေႃႈၸဵပ်း ၸႂ်ၵေႃႈၸဵပ်း ဢၼ်လႂ်ၵေႃႈၸဵပ်း ပႅတ်ႈမူတ်းမူတ်းဢႃႈ ၵၢၼ်ႉၼႃႇ ဢမ်ႇလႆႈ ယႃႇပေႁႂ်ႈမၼ်းသုမ်းဢလၢင်း ႁဵတ်းမၢၼ်ႇမၢၼ်ႇ။ ၵမ်းၼႆႉ ပေႃးႁဝ်းၼင်ႈပူၼ်ႉလူၼ်ႉလိူဝ်ၵႂႃႇၵေႃႈ ပဵၼ်ၼမ်ႉမျၢတ်ႈႁဝ်း ပဵၼ်ၼမ်ႉမျၢတ်ႈ ပဵၼ်ႁိုဝ်ၼႃႇ မိူဝ်ႈၵူႈပွၵ်ႈပွၵ်ႈ ၶၢဝ်းပွၵ်ႈပူၼ်ႉမႃး ႁဝ်းမႃးယူႇ 3 ဝၼ်း ႁဝ်းပေႃးၵၢၼ်ႉၼႆႉ ႁဝ်းပေႃးမိူဝ်းဝႃႈ ၵမ်းၼႆႉ ႁဝ်းသမ်ႉမႃးယူႇလႆႈ 5 6 7 ဝၼ်းၼႆႉ ၵေႃႈပွင်ႇဝႃႈ မၼ်းတူဝ်းမႃးယူႇၼင်ႇၵဝ်ႇၼႃႇ မၼ်းဢမ်ႇၸႂ်ႈဝႃႈၼင်ႈတႄႉၵေႃႈ ႁဝ်းမႃးၼင်ႈၼႆႉ ပွင်ႇဝႃႈ မၼ်းတူဝ်းလူးၼႆႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ႁဝ်းသမ်ႉတူၺ်းဝတ်းတူၺ်းၸႂ်ႁဝ်းၶိုၼ်း ဢေႃႈ မိူဝ်ႈၵူႈပွၵ်ႈတႄႉ ႁဝ်းမႃး 3 ဝၼ်း ႁဝ်းပေႃးၶႂ်ႈၵၢၼ်ႉ ႁဝ်းပေႃးၵေႃႈ ၵမ်းၼႆႉ ႁဝ်းယူႇပဵၼ် 4 5 ဝၼ်းၼေႃႈ ႁဝ်းလႆႈယူႇလူင်ၼႆႉ ဢူဝ်ႈ 7 8 9 ဝၼ်း ဢၼ်ၼႆႉၵေႃႈ ပွင်ႇဝႃႈ ၸႂ် ထၢတ်ႈၸႂ်မၼ်းၶိုၼ်ႈယူႇၼင်ႇၵဝ်ႇ။ ၵမ်းၼႆႉ ဢၼ်တႃႇတေၽိုၵ်းတူဝ်ၽိုၵ်းၸႂ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼႂ်းၶၢဝ်းတၢင်းပူၼ်ႉမႃးၼၼ်ႉၼႆႉ ဢေႃႈ ၵဝ်ၵေႃႈၶႅၼ်းလိူဝ်ၵဝ်ႇ ၵဝ်ဢမ်ႇပေႃးၽိုၼ်ႉၵႃႈႁိုဝ် တၢင်းတုၵ်ႉၶၶၢၼ်ၸႂ် ပေႃႇမႃးၵေႃႈ ႁူႉလွင်ႈမၼ်းမႃးလွႆးလွႆးဢႃႈ။ ၼႆႉၵေႃႈ ပွင်ႇဝႃႈ ပဵၼ်ၼမ်ႉမျၢတ်ႈယူႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ပေႃးၸဝ်ႈသြႃႇဝႃႈ ၵုမ်ႇၵၢပ်ႈၽိုၼ်းၽိုၼ်း ၼိုင်ၼိုင်တူင်ႉတူင်ႉတႄႉ မၼ်းဢမ်ႇၸႂ်ႈၼမ်ႉမျၢတ်ႈ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ႁဝ်းႁူႉလွင်ႈမၼ်းၼႆႉ ဢယေးယႂ်ႇလိူဝ်သေဝႃႈ ႁဝ်းဢမ်ႇယိူၼ်ႉလႆႈ ႁဝ်းၽိုၼ်ႉ ပေႃးႁဝ်းႁူႉလွင်ႈမၼ်း ပဵၼ်ၸိူင်ႉၼၼ်ၵႃႈ။ ပေႃးႁဝ်းဢမ်ႇႁူႉလွင်ႈမၼ်းၼႆ ၶႂ်ႈၼင်ႈၵႃႈႁိုဝ်ၵေႃႈယဝ်ႉဢႃႈ ၼင်ႈတေႃႇထိုင်မိူင်းလႅင်းၵေႃႈ မိူၼ်ၼင်ႇၵူပ်းဢိူဝ်ႈ ၼေႃႈ မိူၼ်ၼင်ႇၵူပ်းယူႇၼႂ်းၼွင်ဢိူဝ်ႈ မၼ်းၵေႃႈၼင်ႈ ဢူပ်ႉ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 ယူႇ ၵႂႃႇၼင်ႇလႂ်ၼင်ႇၵဝ်ႇ မၼ်းၵေႃႈထုၵ်ႇလီလႆႈတြႃးဢိူဝ်ႈ။ မိူၼ်ၼင်ႇလွၵ်ႇဝူဝ်ယူႇၼိူဝ်ႁူဝ်မၼ်း ယင်းဢမ်ႇႁူႉၵိၼ်ၼၼ်ႉၼႃႇ ၼင်ႈၼိမ်သီႇသီႇဝႆႉ မိူၼ်ၼင်ႇၵူပ်းယူႇၼႂ်းၼွင်ဝႃႈ။ ပေႃးဢမ်ႇၵိၼ်သင် ဢမ်ႇၵိၼ်ဢႃႇႁႃႇရ တၢင်းၵိၼ်သင်လႆႈလႆႈတြႃးၼႆၵေႃႈ ငူးလိူမ်မူတ်းလႅဝ်းဢိူဝ်ႈ။ ငူးလိူမ်ၵေႃႈ ယူႇပဵၼ်လိူၼ်ၼင်ႇၵဝ်ႇလူး၊ မၼ်းမီးၶႃမၼ်း ပေႃးမၼ်းလိူဝ်ယိူဝ်ႈယိူဝ်ႈၵႂႃႇ ပေႃးၵႂႃႇၵိုတ်းၵေႃႈ ၵိုတ်းတီႈၼၼ်ႈၼႃႇ၊ မၼ်းပႂ်ႉယူႇတီႈၼၼ်ႈၼႃႇ၊ ဢမ်ႇလႆႈၵိၼ်ၵေႃႈ ယူႇတီႈၼၼ်ႈၼႃႇ။ ပေႃးယူႇယူႇၼႆၵေႃႈ မၼ်းတေမီးဢၼ်ဢႃႁၢၼ်မႃးၵေႃႈ မၼ်းၵေႃႈၵိၼ်၊ ပေႃးၵိၼ် ပေႃးၵေႃႈ ၵုမ်ႇပဵၼ်လိူၼ်ၼၼ်ႉၼႃႇ။ မၼ်းၵေႃႈ မိူၼ်ၼင်ႇၼၼ်ၵူၺ်း။ မၼ်းမီးၵဵဝ်ႇၵပ်းဝႃႈ ယူႇႁိုင်ၵိၼ်ႁိုင် ၵိၼ်မဵဝ်းၼႆႉ ဢမ်ႇၵိၼ်မဵဝ်းၼႆႉ လူဝ်ႇလႆႈတြႃး မၼ်းဢမ်ႇၸႂ်ႈၼင်ႇၵဝ်ႇ၊ မၼ်းပဵၼ်တီႈယၢၼ်ႇ ပဵၼ်တီႈယၢၼ်ႇႁဝ်း ပွင်ႇၸႂ်ၼေႃႈ။ ပေႃးၶမ်ႈမႃး ႁဝ်းပႆႁေႃးတြႃး၊ ပေႃးဢမ်ႇၸႂ်ႈ ပေႃးႁဝ်းၸႅတ်ႈတြႃး ႁဝ်းႁေႃးတြႃးၼႆႉ မၼ်းတေယၢဝ်းၵႂႃႇ ႁဝ်းၵေႃႈသမ်ႉလူဝ်ႇလိုဝ်ႈၵၼ်ၼၼ်ႉၼႃႇ။ မႄႈၸိင်ႇၼေႃႈ ပဵၼ်ႁိုဝ်ၽွင်ႈ ၶႂ်ႈထၢမ်ၼႃႇ။ ပေႃးလီၵေႃႈယဝ်ႉ ၶႅမ်ႉၼေႃႈ။ ပေႃးၶမ်ႈမႃး ႁဝ်းၵေႃႈႁေႃးတြႃး ထွမ်ႇတြႃးၽွင်ႈၼႆၼေႃႈ။ ပေႃးဝႃႈဝိပသ်သၼႃႇၼႆၵေႃႈ ဝႃႈလွင်ႈၸဵပ်း လွင်ႈတုၵ်ႉၶတိၵ်းတိၵ်းၼၼ်ႉၼႃႇ ၶိုဝ်းႁဝ်းပေႃးလႆႈႁၼ်ယူႇတိၵ်းတိၵ်းၼၼ်ႉၼႃႇၼေႃႈ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ။ ၽယႃးမိူဝ်ႈလႂ်ၵေႃႈလီ ဢမ်ႇၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လူဝ်ႇလႆႈဝူၼ်ႉၽိတ်း လၢတ်ႈၽိတ်း လူဝ်ႇလႆႈႁဵတ်းၽိတ်းမႃးၸူးၼႃႈ ထႅၼ်းတေႃႈ ပူတ်းပွႆႇဝၢင်း ၽၢင်ပၼ်ၶဝ်ၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ၽေးတႃႉ မၵ်ႉၽူဝ်ႇၼိပ်ႉပၢၼ်ႇၼႃႇ သေၵမ်းတီႈၶႃႈဢေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ် မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃး ၶႃႈႁဝ်းပေႃးဢုၼ်ႇတီႇ ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ် မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉလႄႈသင် ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈႁဝ်းဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႈဝွတ်ႇတြႃးပၼ် ယႃႇႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁႃဝႆႉၽူႈၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။